ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ႁွတ်ႈထိုင်မႃး ပဵၼ်ၶမ်ႈၶိုၼ်းဝၼ်းထူၼ်ႈပႅတ်ႇ ပီသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၶိုင်ပိူင်သႂ်ႇမႃးဝႆႉယူႇ 2569 ဝႃႇ။ လပ်ႉၼီႈပီတႆး 2120 ၼႆႉ ပီၵေႃးၸႃႇသၵ်ႉၵရဵတ်ႈ 1388 ၶု၊ ႁေႇမၼ်ႇတႃႇဢုတု ၶၢဝ်းမႆႈ လိူၼ်ႁူၵ်းတႆး လွင်ႈမႃးဝၼ်းလႆႈယူႇ 5 ၶမ်ႈ၊ လိူၼ်ၸဵတ်းမိူင်း လွင်ႈမႃးဝၼ်းလႆႈယူႇ 4 ၶမ်ႈ။ ပီၶရိတ်ႉ ဝၼ်းထီႉ 5 လိူၼ်မေႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ဢိူင်ႇမိူင်းလမ်း မိူင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ပဵၼ်ၶၢဝ်းယၢမ်း ပၢႆးၶမ်ႈ 6 မူင်း တေႃႇထိုင် 8 မူင်း ၼႆႉၵေႃႈပဵၼ်ၶၢဝ်းယၢမ်း တီႈဢၼ်ႁဝ်းလႆႈယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ၵွပ်ႈၼၼ်လႄႈ ဢွၼ်တၢင်းသုတ်းၼႆႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တပ်း ပေႃးယဝ်ႉၼႆၵေႃႈ ႁႂ်ႈႁဝ်းဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈၼႃႈ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉတီႈၼႃႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ယဝ်ႉၵေႃႈ ဢဝ်ၵႄႇၵႄႇ ဢဝ်ဢိတ်းဢိတ်း ဢဝ်တီႈဢၼ်မၼ်းယမ်ယမ် ယဝ်ႉၵေႃႈ တေလႆႈၸၢင်ႈတိုဝ်းၵမ်တႄႉတႄႉ။ လပ်းတႃၼိူဝ်ႉ ပႃႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းၼႆႉၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတတိူဝ်ႉၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈလူႉ၊ ပွင်းၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ မႅပ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈသႂ် ၺၢၼ်ႇတၢင်းဝူၼ်ႉၸိုဝ်ႈသႂ် ႁၼ်သၽေႃးတီႈမၼ်းၼမ်ဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈ တိုၼ်းတေလႆႈတၢႆ။ မီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ တိုၼ်းႁူႉဝႃႈ တေမီးလွင်ႈတၢင်းၽၢတ်ႇယၢၼ်ၵၼ် ၽၢတ်ႇတိပ်းၼႆၵေႃႈ တိုၼ်းတေလႆႈၽၢတ်ႇတၢႆမၼ်ႈမၼ်ႈ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်းလီလီ ၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ မၼ်းၵိူင်း မၼ်းမိူၼ်ၵဝ်ႇ။ ပေႃးပဵၼ်မဵဝ်းလိူၼ်ၼႆၵေႃႈ လိူၼ်မၼ်းလွင်ႈယဝ်ႉ မိူၼ်ၼင်ႇလိူၼ်လွင်ႈယူႇမိူဝ်ႈလဵဝ်ၼႆႉ ၵႂၢမ်းတႆးၵေႃႈႁွင်ႉဝႃႈလိူၼ်လွင်ႈ၊ ၵႂၢမ်းၶိုၼ်ၼႆႉ လိူၼ်လႅမ်ၼႆႉ လိူၼ် ပွင်ႇဝႃႈ လိူၼ်မၼ်းလွင်ႈ ၶဝ်ႈၵႂႃႇၸူးလိူၼ်လပ်း ၼႃႇ မၼ်းမိူၼ်ၵဝ်ႇ။ ၵွပ်ႈပိူဝ်ႈမၼ်းပိူင်ႈမႃးၵူႈ ဝၼ်းပိူင်မႃး ၵူႈဝူင်ႈ ပိူင်မႃးၵူႈလိူၼ် ပိူင်မႃးၵူႈပီၼႆႉ။ ၵွပ်ႈၼၼ် ပေႃးဢႃႇယုဢသၢၵ်ႈႁဝ်းထဝ်ႈမႃးယဝ်ႉၼႆၸိုင် ဢမ်ႇၸႂ်ႈဝႃႈထဝ်ႈမႃးယဝ်ႉ မၼ်းတေႁၢင်ႈလီဢႃႈ။ ထဝ်ႈမႃးယဝ်ႉၵေႃႈ ဢီႈသင်ၵေႃႈဢမ်ႇမိူၼ်ၵဝ်ႇ။ မီးႁူတီႈဢၼ်ယၢမ်ႈလီၼၼ်ႉၼႆၵေႃႈၼူၵ်ႇ၊ မီးတႃတီႈဢၼ်ယၢမ်ႈလီၼၼ်ႉၼႆၵေႃႈမူဝ်း၊ မီးၶဵဝ်ႈတီႈဢၼ်ယၢမ်ႈလီၼၼ်ႉၼႆၵေႃႈဝၢင်ႇ၊ မီးၼိူဝ်ႉမီးၼင် တီႈဢၼ်ႁၢင်ႈလီႁၢင်ႈငၢမ်းၼၼ်ႉၼႆၵေႃႈႁဵဝ်ႇမႃး။ တီႈဢၼ်ႁဝ်းလၼ်းၵၼ်း တီႈဢၼ်ႁဝ်းမီးဝႃႇမီးႁႅင်း လုၵ်ႉငၢႆႈပႆငၢႆႈ ၵႂႃႇငၢႆႈမႃးလူမ်ၼၼ်ႉၼႆၵေႃႈ ပဵၼ်တီႈဢၼ်လုၵ်ႉယၢပ်ႇပႆယၢပ်ႇ ၵႂႃႇယၢပ်ႇမႃးယၢပ်ႇ။ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၼွၼ်းၵေႃႈၶၢင်း ၵိၼ်ၵေႃႈယင်းၶၢင်းယူႇၼႆ။ ဢၼ်ၼႆႉမၼ်းပျႃးမွၵ်ႇၼႄလွင်ႈတၢင်းတီႈဝႃႈ မၼ်းဢမ်ႇမိူၼ်ၵဝ်ႇ မၼ်းၵိူင်း မၼ်းၸူးၵိူင်းၵႂႃႇ ၸူးလိူၼ်လပ်း ၵမ်းလိုၼ်းသုတ်းမႃးၼႆႉၵေႃႈ တေလႆႈလပ်းပႅတ်ႈ။ ၵွပ်ႈပိူဝ်ႈၼၼ် ႁဝ်းမႃးႁၼ်တူၺ်း မွၵ်ႈၶႃႈၼႆႉၵူၺ်းၵေႃႈ ၼႆႉ ပေႉလီဢိမ်ႇလီ ဝိူဝ်ႇလီသၢၼ်ႈ ၵိူတ်ႇမႃးၼႂ်းၼိုင်ႈၽဝၸၢတ်ႈပၢၼ်ၼိုင်ႈၼႆႉ ႁဵတ်းသင်လႄႈ ဢသၢၵ်ႈၵူၼ်းၼႆႉ ပေႉပွတ်းၵၼ်ၼႆႉ ႁဝ်းၵေႃႈထုၵ်ႇလီဢဝ်မႃးပဵၼ်သင်ႇဝေႇၵတြႃးၶွင်ႁဝ်း။ ႁဝ်းၸင်ႇထၢင်ႇဝႃႈ ဢသၢၵ်ႈႁဝ်းယၢဝ်း ဢမ်ႇၸႂ်ႈ။ ၵၢပ်ႈပၢၼ်ႁဝ်းၼႆႉ မၼ်းပဵၼ်ၶၢဝ်းယၢမ်းတီႈဢသၢၵ်ႈပွတ်းဝႃႈ မၼ်းတေလူင်းတီႈဢသၢၵ်ႈၵူၼ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈႁဝ်း ဢၼ်ႁွင်ႉၸိုဝ်ႈဝႃႈ ၸဝ်ႈၵေႃးတမၼၼ်ႉၼႆႉ ၵွပ်ႈပိူဝ်ႈမၼ်းၸဝ်ႈ တေမႃးတႄႇပတိသၼ်ႇထိ ၼႂ်းမိူင်းၶူင်းၵၢင်ၼႆႉၼႆႉ မၼ်းမႃးဝူၼ်ႉၶတ်းတူၺ်းၵွၼ်ႇ ထုၵ်ႇလီတႄႇဢမ်ႇတႄႇ သၢင်ႇထုၵ်ႇဢမ်ႇသၢင်ႇထုၵ်ႇ တေလႆႈမႃးတႄႇပတိသၼ်ႇထိ ၶိုၼ်ႈမႃးပဵၼ်ပုတ်ႉထၸဝ်ႈၼႆႉၼႆႉ ၼိုင်ႈ တေလႆႈတူၺ်းတီႈဢွင်ႈတီႈပေႃႉ။ ဢွင်ႈတီႈၼႆႉ မၼ်းပဵၼ်ဢွင်ႈတီႈမၸ်ႉၸျိမ ပဵၼ်ၵုၼ်ၵၢင်ၶွင်လူၵ်ႈၵမ်ႇၽႃႇဢႃႈ ႁွင်ႉဝႃႈဢွင်ႈတီႈမၸ်ႉၸျိမ ပဵၼ်ဢွင်ႈတီႈဢၼ်ၵၢင်ပထမၵမ်ႇၽႃႇတႄႇၼၼ်ႉၼႃႇ။ တီႈဢွင်ႈတီႈၼၼ်ႉ မၼ်းမႃးပဵၼ်ပထမၵမ်ႇၽႃႇတႄႇၼႆႉ မၼ်းပဵၼ်ၼမ်ႉ မီးမွၵ်ႈၵႃႈမဵတ်ႉ တီႈမၼ်းတူၵ်းဝႆႉယူႇတီႈဝႂ်ဝူဝ်လႄႈဝႂ်ၽၵ်းတူပ်းၼၼ်ႉဝႃႈ မီးမွၵ်ႈၶႃႈၼၼ်ႉၵူၺ်းဝႃႈ။ မိူဝ်ႈလူၵ်ႈႁဝ်းၵမ်ႇၽႃႇၼႆႉ မၼ်းပႆႇမီးယၢင်ႇတိူဝ်ႉ မၼ်းလႅဝ်ပႅတ်ႈသဵင်ႈသဵင်ႈယဝ်ႉလႄႈ မိူဝ်ႈမႃးတႄႇဢွၼ်တၢင်းၼၼ်ႉ ပဵၼ်ၼမ်ႉမႃးတႄႇဢွၼ်တၢင်း။ ၵမ်းၼႆႉ ႁိုင်ပဵၼ်ႁိုင်မႃး ယႃႇတီႇဢုတု မႃးလေႃးလႄးသုၼ်ၵၢၼ်ၵၼ်ၼၼ်ႉလႄႈ ၵွႆးၵွႆးယႂ်ႇၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈမႃး။ ၵမ်းၼႆႉ ပေႃးဝႃႈယႂ်ႇၶိုၼ်ႈမႃးယဝ်ႉၼႆၼႆႉ လွၵ်ႇမူဝ်ၼၼ်ႉၼႃႇ ၸင်ႇလႆႈၽုတ်းဢွၵ်ႇမႃးယူႇ တင်းသဵင်ႈၼႆႉ မီးယူႇႁႃႈလူင် ၼႂ်းမႁႃႇၽတ်ႉတၵပ်ႈ တီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ။ ပေႃးဝႃႈလွၵ်ႇမူဝ်ၽုတ်းဢွၵ်ႇမႃးႁႃႈလူင်ယဝ်ႉၼႆ ၶုၼ်သၢင်ၶဝ်ၼႆႉ ႁူႉၵမ်းလဵဝ်ဢႃႈ၊ ၽီၶဝ်သၢင်ၶဝ်ၼႆႉ ႁူႉဢႃႈ။ ႁူႉဝႃႈ ၽြႃးပဵၼ်ၸဝ်ႈ ၼႂ်းလူၵ်ႈမႁႃႇၽတ်ႉတၵပ်ႈဢၼ်ၼႆႉၼႆႉ ၽြႃးပဵၼ်ၸဝ်ႈၼႆႉ တေပွင်ႇမႃးယူႇႁႃႈသူႇ။ ၵမ်းၼႆႉ ပေႃးဝႃႈလွၵ်ႇမူဝ်မၼ်းယႂ်ႇမႃးယဝ်ႉၼႆၵေႃႈ ၶဝ်ၵေႃႈၸင်ႇတေဢဝ်ယႂ်းမၼ်းၼႃႇ ယႂ်းလွၵ်ႇမူဝ်ၼႃႇ။ မိူဝ်ႈၼၼ်ႉၼႆႉ မိူင်းၽီဢမ်ႇပႆႇမီးတိူဝ်ႉ၊ မိူင်းသၢင် ပထမ တုတိယၵေႃႈ ယင်းဢမ်ႇပႆႇၵိူတ်ႇ ဢမ်ႇပႆႇမီးတိူဝ်ႉ။ ၵမ်းၼႆႉ ၶုၼ်သၢင်ၶဝ် ဢၼ်ယူႇတီႈၸၼ်ႉသုတ်ႉထဝႃႇသ ႁႃႈပုင်ႇၼၼ်ႉ သုတ်ႉထသႃႇ သုတ်ႉထသီႇ ဢၵ ဢဝိႁႃႇ ဢတပႃႇ ဢၵႃႇၼိထႃႇၼၼ်ႉ ႁွင်ႉဝႃႈ ၸၼ်ႉသုတ်ႉထဝႃႇသ ႁႃႈပုင်ႇ ၼႂ်းပုင်ႇမိူင်းသၢင်ၼၼ်ႉၼႆႉ ပေႃးၶဝ်ႁၼ်ယဝ်ႉၼႆၵေႃႈ ၶဝ်ၵေႃႈၸင်ႇတေလူင်းမႃးလႄႈ ဢဝ်ယႂ်းလွၵ်ႇမူဝ်ၼၼ်ႉ မႃးႁဵတ်းပဵၼ်ၽႃႈသင်ႇၵၢင်း တႃႇတေလႆႈၵၢပ်ႈလူႇတၢၼ်းပၼ် ၽြႃးပဵၼ်ၸဝ်ႈ ပေႃးဝႃႈမၼ်းၸဝ်ႈၶဝ်တေဢွၵ်ႇထိူၼ်ႇယဝ်ႉ ဢွၵ်ႇတေႃးထွတ်ႈယဝ်ႉၼႆ ၶဝ်ၵေႃႈၸင်ႇတေလုၵ်ႉဢဝ်ၼႂ်းမိူင်းသၢင်ၶဝ်ၼၼ်ႉၼႃႇ ဢဝ်ၽႃႈသင်ႇၵၢင်းၼႆႉ မႃးၵၢပ်ႈလူႇပၼ်။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၵူႈသူႇသူႇဝၼ်းဝၼ်းၼၼ်ႉ ပေႃးတေပဵၼ်ပုတ်ႉထၼႆႉ တေလႆႈဢွၵ်ႇထိူၼ်ႇ ဢမ်ႇလႆႈပဵၼ်ၼႂ်းႁေႃၼႂ်းဝင်းၼႂ်းႁေႃၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်ႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ဢၼ်တီႈမၼ်းၵတ်းယဵၼ်ၼႃႇလိူဝ်ပိူၼ်ႈၼၼ်ႉ မၼ်းလူဝ်ႇၵႂႃႇႁဵတ်းတီႈၼၼ်ႈ ဝႃႈတီႈလႂ်မၼ်းဢူၼ်မေႃး သဵင်ပဵင်းသဵင်ၵႂၢမ်း ဢူၼ်မေႃးတိုင်ႉတိုင်ႉတင်ႉတင်ႉၼႆႉ မၼ်းႁၼ်လႆႈ ဝႃႈတြႃးၼႆႉ မၼ်းႁၼ်ယၢပ်ႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈသူႇလႂ်ၼႆႉၵေႃႈ တေလႆႈဢွၵ်ႇထိူၼ်ႇဢွၵ်ႇပႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈၼႆႉ ပေႃးဢွၵ်ႇထိူၼ်ႇယဝ်ႉၼႆၸိုင်ၼႆႉ မၼ်းတေႁၼ်ဢၼ်သင်ဢွၼ်တၢင်းၼႆႉ မၼ်းတေႁၼ်ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆဝႃႈ ယဝ်ႉၵေႃႈႁၼ်မုၼ်ၸဝ်ႈဝႃႈ။ ပေႃးဝႃႈႁၼ်ၸိူင်ႉၼၼ်ယဝ်ႉၼႆၵေႃႈ ဢိမ်ႇဝိူဝ်ႇ ဢေႃႈ ၵူဝ်ၼႃႇ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ၼင်ႇႁိုဝ်လႄႈ တေလွတ်ႈလွတ်ႈလႅဝ်းလႅဝ်းၼႆႉ ၵဝ်တေႁဵတ်းမုၼ်ၸဝ်ႈၵေႃႈယဝ်ႉ ၵဝ်တေႁဵတ်းယႃႇသေႇယႃႇႁၢၼ်းၵေႃႈယဝ်ႉ ၵပ်းၵၢႆႇလူၺ်ႈလွင်ႈၵူၼ်းႁေႃၵူၼ်းႁိူၼ်းယဝ်ႉၼႆၸိုင် ၸင်ႇတေဢွၵ်ႇထိူၼ်ႇဢွၵ်ႇပႃႇ။ ပေႃးဢွၵ်ႇထိူၼ်ႇဢွၵ်ႇပႃႇယဝ်ႉၵေႃႈ တတ်းၶူၼ်ႁူဝ် ၽြႃးပဵၼ်ၸဝ်ႈၼၼ်ႉ ဝႆႉမွၵ်ႈၵႃႈ 3 ၼိဝ်ႉၼၼ်ႉၼႃႇ ဢဝ်ၶူတ်းၶူၺ်ႇဝႆႉၼိူဝ်ႁူဝ်ယဝ်ႉၵေႃႈ ဢဝ်ဝိုတ်ႉၶိုၼ်ႈၵႂႃႇၼိူဝ်ၵၢင်ႁၢဝ်ဝႃႈ သင်ဝႃႈၵဝ်တေလႆႈပဵၼ်ၽြႃးမၢၼ်ႇမၢၼ်ႇ ဢၼ်ဝႃႈၼၼ်ႉ ၶူၼ်ႁူဝ်ၼႆႉ ယႃႇပေမၼ်းတူၵ်းလူင်းလိၼ်ဝႃႈ ၼႃႇ။ ပေႃးဝိုတ်ႉၶိုၼ်ႈၵႂႃႇယဝ်ႉ ၶုၼ်ၽီၶဝ်ၵေႃႈ မႃးႁပ်ႉဢဝ်ၵႂႃႇ ဢဝ်ၵႂႃႇထၢမ်ၼႃႇဝႆႉတီႈ ၸေႇတီႇၵွင်းမူး ႁွင်ႉဝႃႈ ၸေႇတီႇၵွင်းမူး တီႈပဵၼ်ၸိုဝ်ႈဝႃႈ ၸုရမၼီႇ ယူႇၼႂ်းမိူင်းတႃႇဝတိင်ႇသႃႇ ၼႂ်းမိူင်းၽီၸၼ်ႉၶူင်းထူၼ်ႈသွင်ၼၼ်ႉ တီႈဢၼ်ၶုၼ်မႃႇၶႃႉၶဝ်ယူႇ 33 ၸဝ်ႈၼၼ်ႉ။ လိူဝ်သေၼၼ်ႉၵေႃႈ ၼႆၵေႃႈ ၶိူင်ႈၶူဝ်း ဢၼ်ပဵၼ်ၶိူင်ႈ ၶုၼ်ႁေႃၶမ်း ဢၼ်တေလႆႈႁၢင်ႈၶိူင်ႈမႃးၼၼ်ႉ ၼႆၵေႃႈ ထွတ်ႇဢွၵ်ႇဝႃႈ။ ပေႃးဝႃႈထွတ်ႇဢွၵ်ႇယဝ်ႉ တင်ႈသၸ်ႉၸႃႇဢထိထၢၼ်ႇၼင်ႇၵဝ်ႇဢႃႈ။ သင်ဝႃႈၵဝ်တေလႆႈပဵၼ်ၽြႃးမၢၼ်ႇမၢၼ်ႇ ၼႆ ၶူဝ်းဢၼ်တီႈၶဝ်ထွတ်ႇၼႆႉ ယႃႇပေမၼ်းတူၵ်းလူင်းလိၼ်ၼႆ။ ပေႃးမၼ်းထွတ်ႇယဝ်ႉၵေႃႈ ဝိုတ်ႉၶိုၼ်ႈ။ ၵေႃႈၼႆ ၶုၼ်သၢင်ဢၼ်တေယူႇၼႂ်းမိူင်းသုထဝႃႇသႁႃႈပုင်ႇၼၼ်ႉၵေႃႈ လူင်းမႃး။ ပေႃးဝႃႈလူင်းမႃးယဝ်ႉၼႆၵေႃႈ မႃးႁပ်ႉဢဝ် မႃးႁပ်ႉဢဝ်ၶူဝ်း ၶိူင်ႈၶုၼ်ႁေႃၶမ်းၶဝ်ၼၼ်ႉ ဢဝ်မႃးဝႆႉတီႈ ပၢၼ်ႉၶမ်းၶဝ်ယဝ်ႉလႄႈၼႆႉ ဢဝ်ၽႃႈသင်ႇၵၢၼ်း ဢၼ်တီႈပဵၼ်ယႂ်ဝူဝ်ၼၼ်ႉၼႃႇ မႃးၵၢပ်ႈလူႇပၼ်ၽြႃးပဵၼ် ၼေႃႇလွင်းၸဝ်ႈႁဝ်း ၼေႃႈ ပႆႇပဵၼ်ၽြႃးတိူဝ်ႉ။ ပေႃးၵၢပ်ႈလူႇယဝ်ႉၵေႃႈ ၼုင်ႈဢႃႈ။ ၵေႃႈၼႆ သပိတ်ႈဢၼ်တီႈ တုင်းသွမ်းၵိၼ်သွမ်းၼၼ်ႉလူးၼႆႉ ၶုၼ်ၽီၶဝ်သီႇၸဝ်ႈ ႁွင်ႉဝႃႈ ၶုၼ်ၸတုမႁႃႇရႃႇၸိၵ ဢဝ်ၵေႃႉဝႃႇသပိတ်ႈမႃးၵေႃႉႁူၺ်ႇႁူၺ်ႇ မႃးၵၢပ်ႈလူႇတၢၼ်းပၼ် ၼေႃႇလွင်းၸဝ်ႈ။ ၼေႃႇလွင်းၸဝ်ႈၵေႃႈ တင်ႈသၸ်ႉၸႃႇဢထိထၢၼ်ႇ ၼႂ်းဝၢတ်ႇသီႇလုၵ်ႈၼႆႉ ႁႂ်ႈမၼ်းပဵၼ်လုၵ်ႈလဵဝ် မႃးႁုပ်ႈၸူးပဵၼ်လုၵ်ႈလဵဝ်။ ၸင်ႇဝႃႈ ဢၼ်ႁဝ်းယုမ်ႇယမ်ၵိူဝ်းလီ ၼႂ်းသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈၼႆႉ မၼ်းလီယူႇလႄႈ ဢၼ်ႁဝ်းၵႆႉဝႆႈၸွမ်းဝတ်ႉၸွမ်းဝႃး ၶုၼ်ၽီသီႇၸဝ်ႈၶဝ်ၼၼ်ႉၼႆသင် ၶုၼ်ႁိၼ်းၶဝ်ၼၼ်ႉၼႆသင် ၶုၼ်သၢင်ၶဝ်ၼၼ်ႉၼႆသင် ပေႃးတေဝႃႈတႄႉ ၶုၼ်ၽီသီႇၸဝ်ႈၼႆႉ ပေႃးတေတႅၵ်ႈၼိူဝ်ႉၼႆႉ မၼ်းမိူၼ်ပူႇၸွင်းဝႃႈ မၼ်းတေလႆႈႁၵ်ႉသႃတူၺ်း ၼႂ်းဝတ်ႉဝႃးၽႃသိူဝ်ႇ တီႈဢၼ်မၼ်းပဵၼ်တီႈဝိသဵတ်ႇ ပဵၼ်တီႈၽႅၼ်ႇလိၼ်တီႈမျၢတ်ႈၼၼ်ႉၼႆ ၶဝ်ၸဝ်ႈပႂ်ႉဝႆႉ ဝတ်ႉႁၢင်ႇဝတ်ႉႁၢမ်းဝႃႈၸိူင်ႉၼႆ ၸေႇတီႇၵွင်းမူးၵဝ်ႇဝႃႈၸိူင်ႉၼႆ ၶဝ်မႃးထိင်းသိမ်းဝႆႉ ၵူဝ်ၵူၼ်းလၵ်ႉၵူၼ်းၸူၼ် ၵူၼ်းႁၢႆႉၵူၼ်းမိူၵ်ႈၵူၼ်းလိူင်ႇၼၼ်ႉ မႃးယႃႉမႃးၸူင်ဢဝ်။ ၵွပ်ႈပိူဝ်ႈၼၼ်လႄႈ ၶဝ်မႃးပႂ်ႉထႃႈဝႆႉ။ ဢၼ်ၼႆႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေပႂ်ႉသႃႇသၼႃႇ ၶုၼ်ၽီသီႇၸဝ်ႈၼႆႉ။ ၵေႃႈၼႆ ၶုၼ်ဢိၼ်းၼၼ်ႉၼႆႉၵေႃႈ သမ်ႉလႆႈမႃးလုမ်းလႃး မိူၼ်ၼင်ႇပဵၼ်သင်ၼႆ မိူၼ်ၼင်ႇပဵၼ်ၵပ်ႉပီႇဝႃႈ။ မိူၼ်ၼင်ႇပဵၼ်ၵပ်ႉပီႇလႄႈ မႃးလုမ်းလႃး ႁဵတ်းဝေႇယႃႇဝိတ်ႉၸပၼ် ၽြႃးပဵၼ်ၸဝ်ႈပၼ် ပိူင်တႅၵ်ႈမၼ်းၼၼ်ႉ ၶုၼ်ၽီ ဢၼ်ႁွင်ႉဝႃႈ ၶုၼ်မႃႇၶ ၶုၼ်သဵတ်ႈၸႃးၼၼ်ႉ မိူၼ်ၼင်ႇပဵၼ်ၵပ်ႉပီႇဝတ်ႉဝႃႈ။ ၵေႃႈၼႆ ၶုၼ်သၢင်ၼႆႉ မၼ်းမိူၼ်ႁိုဝ် မိူၼ်ၼင်ႇၸဝ်ႈသၢင်ႇဢွၼ်ႇဝႃႈ လႆႈပတ်းလႆႈၽဵဝ်ႈ ဢၼ်ၼႆႉ ၼႂ်းသႃႇသၼႃႇ တီႈမၼ်းမၢင်ပွၵ်ႈၵေႃႈ မၼ်းၵပ်းၵၢႆႇလူၺ်ႈလွင်ႈၶုၼ်ၽီၶုၼ်သၢင်ၸိူဝ်းၼႆႉ ဢၼ်ႁဝ်းလႆႈ မၢင်ပွၵ်ႈ ပေႃးႁဝ်းတိူင်ႇၵၢဝ်ႇထိုင် ၽီၶဝ်သၢင်ၶဝ်ၼႆႉ ႁဝ်းတေလႆႈတိူင်ႇၵၢဝ်ႇထိုင်ၶဝ် ဢၼ်ဝႃႈၼၼ်ႉ ၶိုဝ်းၶဝ်ပေႃးလႆႈမႃးဢၼုမေႃးတၼႃႇ တီႈတႄႉ ၶဝ်ပဵၼ်ၵူၼ်းႁၵ်ႉသႃႇသၼႃႇဝႆႉၼင်ႇၵဝ်ႇ။ ၶဝ်ၸိူဝ်းၼၼ်ႉ ၶဝ်သမ်ႉလႆႈမႃးဝႆႈႁဝ်း ဢိူဝ်ႈ ႁဝ်းလႆႈမႃးၵျၢင်ႉတိုဝ်းၵမ်ပတိပတ်ႉမိူဝ်ႈလဵဝ်ၼႆႉ ဢၼ်ႁဝ်းၵႂႃႇဝႆႈၶဝ်ၼႆႉ ဢမ်ႇထုၵ်ႇ ၶဝ်လူဝ်ႇဝႆႈႁဝ်း။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶဝ်ပဵၼ်ၵူၼ်းႁၵ်ႉသႃႇသႃႇသၼႃႇ ထိင်းသိမ်း ၽူႈမီးသိၼ်မီးထမ်း ၽူႈၵျၢင်ႉတိုဝ်းၵမ်တြႃးလီတြႃးထွတ်ႈတြႃးမျၢတ်ႈၼၼ်ႉၼႆႉ ၶဝ်မီးၼႃႈတီႈပုၼ်ႈၽွၼ်း တႃႇတေမႃးလုမ်းလႃးတူၺ်းထိုင် ယႃႇပေမီး သူင်မႃးယႃႉမႃးၵဝ်း ယႃႇပေမၢၼ်ႇ မႃးယႃႉမႃးၵဝ်းၼႆႉ ၶဝ်မီးၼႃႈတီႈပုၼ်ႈၽွၼ်း တႃႇတေမႃးထိင်းသိမ်းဝႃႈ ပေႃးႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈတီႈလႂ်ၵေႃႈ သင်ဝႃႈၶဝ်မႃးလုမ်းလႃးၼႆၸိုင်ၼႆ ဢပျတ်ႈမီးတီႈၶဝ်ဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၶဝ်မႃးႁၵ်ႉသႃပႂ်ႉထႃႈ ပဵၼ်ယၢမ်းပႂ်ႉႁဝ်း ပေႃးတေဝႃႈတႄႉ မိူၼ်ၼင်ႇၶုၼ်ၽီၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ၼင်ႇႁိုဝ်လႄႈ သႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈႁဝ်းၼႆႉ တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼၼ်ႉ ဢၼ်ၵူၼ်းမီးဝႃႇသၼႃႇ ၶႂ်ႈႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်တြႃးလီၼၼ်ႉၼႆႉၵေႃႈ ၶဝ်သမ်ႉမေႃၵႂႃႇသေႃႇသူၼ်းၸႂ်ပိူၼ်ႈမႃးဝႃႈ။ မိူၼ်ႁဝ်းႁႃးလႆႈမႃးထူပ်းမႃးၺႃးၵၼ်မိူဝ်ႈလဵဝ်ၼႆႉၼႃႇ ၵေႃႉဝၢၼ်ႈၵေႃႉမိူင်း ၵေႃႉတီႈၵေႃႉတၢင်း ပိူၼ်ႈၵေႃႈသေႃႇသူၼ်းၵၼ်မႃး ပိူၼ်ႈႁဵတ်းၵၢၼ်တြႃးတီႈၼႆႈတီႈၼႆႈဝႃႈ ၵမ်ႈၼမ်ၼႆႉ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးတီႈၼႆႈၼႆႉ ၸႃႇတိတီႈၼႆႈ ဢမ်ႇပေႃးၶႂ်ႈမီး ပဵၼ်လၢႆဝၢၼ်ႈလၢႆမိူင်း လုၵ်ႉဢဝ်မိူင်းသၢတ်ႇ လုၵ်ႉဢဝ်မိူင်းတုမ်မိူင်းၵၢၼ်း မႃးၵေႃႈမီး လုၵ်ႉဢဝ်တႃႈၶီႈလဵၵ်း မႃးၵေႃႈမီး လုၵ်ႉဢဝ်တင်ႈတႄႇသိပ်းသွင်ပၼ်းၼႃးၸိူဝ်းၼႆႉ လုၵ်ႉဢဝ်ၼႂ်းဝၢၼ်ႈၼႂ်းဝဵင်းမႃးၼႆႉၵေႃႈမီး။ မၢင်ၵေႃႉယင်းပႆႇယၢမ်ႈႁူႉယၢမ်ႈႁၼ်ဢီႈပွၵ်ႈလူး ထၢတ်ႈၸွမ်ၼၵ်းၼႆႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၽီၼႆႉ မၼ်းၵႂႃႇသေႃႇသူၼ်းၸႂ်ႁဝ်းဢႃႈ။ ပေႃးလႆႈယိၼ်းၶၢဝ်ႇယဝ်ႉၼႆၵေႃႈ မီးၸႂ်ၶႂ်ႈမႃးဝႃႈ။ ဢၼ်ၼႆႉ မၼ်းပဵၼ်ၼႃႈတီႈၽွၼ်း ဢၼ်ၽီၶဝ်လႄႈ ဢၼ်ႁဝ်းဢမ်ႇႁၼ်လႆႈၼၼ်ႉ မၼ်းယူႇ ၵွပ်ႈပိူဝ်ႈသင်ၼႆၼႆႉ ၽီသပ်ႉပၽီ တင်းမူတ်းတင်းသဵင်ႈၼၼ်ႉ ၽီၼႃႇၵႃးလႄႈသင် ၶုၼ်ၵႃႇလူၼ်ႇလႄႈသင် ၶုၼ်ၼႃႇၵႃးလႄႈသင် ၶုၼ်ယၵ်ႉၽီလူးၼၼ်ႉလႄႈသင် လိူဝ်သေၼၼ်ႉၵေႃႈ ၶုၼ်ၽီၸိူဝ်းၼၼ်ႉၼႃႇ ဢၼ်ၶုၼ်ၽီၸတုရႁႃႇရႃႇၸိၵ တင်းမူတ်းတင်းသဵင်ႈၼႆႉ ၶုၼ်ဢၼ်ပႂ်ႉထၢတ်ႈပႂ်ႉၵွင်းမူးသေတီႈ ႁွင်ႉဝႃႈ ရုၵ်ႉၶတေႇဝတႃႇ ၼႃႇတီႇတေႇဝတႃႇ ၽုမ်ႇမတေႇဝတႃႇ ၸိူဝ်းၼၼ်ႉၼႆႉ ၶဝ်သမ်ႉယူႇတႂ်ႈဢႃႇၼၢတ်ႈၶွင်ၶုၼ်ၽီၸတုမႁႃႇရႃႇၸိၵ သီႇၸဝ်ႈဝႃႈ။ ၶဝ်ၸိူဝ်းၼႆႉ ၶဝ်ၵႂႃႇမွၵ်ႇ ပိူၼ်ႈမႃးႁဵတ်းၵၢၼ်တြႃးဝႃႈၼႆ ၶဝ်ၸူမ်းၼႃႇဝႃႈ ပေႃးႁဵတ်းၵၢၼ်တြႃးလီ တြႃးထွတ်ႈတြႃးမျၢတ်ႈၼႆ ဢမ်ႇသၢင်ႇထုၵ်ႇ ၶဝ်ယင်းမႃးထွမ်ႇၵွၼ်ႇဝႃႈ တြႃးၼႆႉ။ ၸင်ႇဝႃႈ ပေႃးႁဝ်းသူင်ႇမဵတ်ႉတႃႇပၼ်ၼႆၵေႃႈ ၶဝ်ႁူႉၸၵ်းသႃႇထုဢဝ်ၼႆၵေႃႈ ၶဝ်ၵေႃႈယင်းလႆႈၸူၵ်ႈလႆႈ လႆႈၽုင်းတၶူဝ်းၼင်ႇၵဝ်ႇဢႃႈ ၽီၶဝ်ၵေႃႈၸူမ်းၼႃႇဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉမၼ်းပဵၼ်ၵၢၼ်ၸွႆႈသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းဢႃႈ။ ၶဝ်မီးၼႃႈတီႈတႃႇတေၸွႆႈၵူၺ်းၼင်ႇၵဝ်ႇ။ ဢၼ်ႁဝ်းပဵၼ်ၵူၼ်းၵျၢင်ႉတိုဝ်းၵမ် ပတိပတ်ႉၽႃႇဝၼႃႇတႄႉ ႁဝ်းၵေႃႈဢမ်ႇၸႂ်ႈလူဝ်ႇဝႆႈလူဝ်ႇသႃ။ ဢၼ်ႁဝ်းလူဝ်ႇဝႆႈယုမ်ႇယမ်ၵိူဝ်းလီတႄႉတႄႉတႄႉ လိူဝ်သေၽြႃးတြႃးသင်ႇၶႃႇၼႆႉ မီးသၢမ်ပိူင်သၢမ်ဢၼ်ၼႆႉ ဢၼ်ႁဝ်းထုၵ်ႇလီဝႆႈ။ လိူဝ်သေၼၼ်ႉၼႆႉ ၶဝ်သမ်ႉလူဝ်ႇလႆႈမႃးဝႆႈႁဝ်းၵွၼ်ႇဝႃႈ။ ပေႃးႁဝ်းဝႆႈၶဝ်ၼႆႉ ပေႃးၶဝ်ၸၢင်ႈလၢတ်ႈၼႆႉ ၶဝ်တေဝႃႈႁဝ်းဢႃႈ ၶဝ်ၵေႃႈၵူဝ်ၽိတ်းဝႃႈၼႆ။ ယူႇလၢႆလႄႈ တီႈပွင်ႇမၼ်း ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉၼႆႉ ဢၼ်လႂ်လီဝႆႈလႄႈ ဢမ်ႇလီဝႆႈ၊ ဢၼ်လႂ်လီယုမ်ႇယမ်ၵိူဝ်းလီလႄႈ ဢမ်ႇယုမ်ႇယမ်ၵိူဝ်းလီၼႆ ႁႂ်ႈႁဝ်းပေႃးႁူႉတီႈပွင်ႇၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆ ၶုၼ်သၢင်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ။ ၼင်ႇႁိုဝ်ၵူၼ်းၼၼ်ႉ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ တီႈဢၼ်ၵူၼ်းလႆႈသမထ လႆႈဢၽိၺ်ႇၺႃႇၸိူဝ်းၼႆႉ ၵူၺ်းၵႃႈ မၼ်းပႆႇထိုင်တီႈထိုင်တၢင်းတိူဝ်ႉၼႆလႄႈ သၢင်ၸိူဝ်းၼၼ်ႉၼႆႉ ၶႃႈသမ်ႉၵႂႃႇသေႃႇသူၼ်းၼႆလႄႈ ၵႂႃႇပၼ်ပျႃးၼိမိတ်ႈပၼ်ၶဝ်ဢႃႈ ႁႂ်ႈၶဝ်ပေႃးမီးၸႂ်ၶႂ်ႈမႃးၵျၢင်ႉတိုဝ်းၵမ်တြႃးဝႃႈ။ ၸွင်ႇဝႃႈမၼ်းပဵၼ်ဢၵျူဝ်းၼင်ႇၵဝ်ႇ ၽီၸတုမႁႃႇရႃႇၸိၵလႄႈသင် ၼႂ်းၸၼ်ႉၽီတႃႇဝတိင်ႇသႃႇလႄႈသင် ၸၼ်ႉသၢင်ၶဝ်ၼၼ်ႉလႄႈသင်ၼႆၵေႃႈ ၶဝ်မီးၼႃႈတီႈပုၼ်ႈၽွၼ်း တႃႇတေထိင်းသိမ်းႁၵ်ႉသႃသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼၼ် ပေႃးႁဵတ်းၵၢၼ်တၢင်းလီၼႆႉ ယႃႇပေၵူဝ်ၼႆၼႃႇ ႁဝ်းၶႂ်ႈလၢတ်ႈၼၼ်ႉ မၼ်းတိုၼ်းမီးဢၼ်ၸွႆႈ ဢၼ်ပဵၼ်လႆႈၼႆႉ မၼ်းဢမ်ႇမီး။ ယႃႇပေၵၢၼ်ႉဝႃႈ ပေႃးတေႁဵတ်းၵၢၼ်တၢင်းလီ ၵူၼ်းဢမ်ႇႁၼ်ၵေႃႈ ၽီႁၼ်ဝႃႈ၊ ၽီဢမ်ႇႁၼ်ၵေႃႈ သၢင်ႁၼ်ဝႃႈ၊ ယႃႇပေၵၢၼ်ႉဝႃႈ၊ ယဝ်ႉၵေႃႈ ယႃႇပေၶၢၼ်ႉဝႃႈ ႁဵတ်းၵၢၼ်တၢင်းလီၼႆႉ လူဝ်ႇၵႆႉဝႃႈ။ ပေႃးႁဵတ်းၵၢၼ်တၢင်းလီၼႆႉ ယႃႇပေဢၢႆဝႃႈ။ ၵဝ်တိုၵ်ႉလဵၵ်ႉယူႇ၊ ၵဝ်တိုၵ်ႉၼုမ်ႇယူႇလူး၊ ၵဝ်တိုၵ်ႉမီးလုၵ်ႈမီးလၢင်းယူႇ၊ ၵဝ်ယင်းတိုၵ်ႉႁၢင်ႈလီႁၢင်ႈငၢမ်းယူႇၼႆ ၼႂ်းၵၢၼ်တြႃးၼႆႉ မၼ်းဢမ်ႇၸႂ်ႈပဵၼ်ၵၢၼ်ဝၢဝ်ႇၵၢၼ်သၢဝ်လူး၊ ဢမ်ႇၸႂ်ႈပဵၼ်ၵၢၼ်လုၵ်ႈဢွၼ်ႇလူး၊ ဢမ်ႇၸႂ်ႈဝႃႈ။ မၼ်းမီးသုၼ်ႇလႆႈသုၼ်ႇပဵၼ်ၵူႈၵေႃႉၵၼ်ဝႃႈ ၼႂ်းၵၢၼ်တြႃးၼႆႉ။ ၵွပ်ႈပိူဝ်ႈၼၼ်ၼႆ ႁဝ်းႁူႉတီႈပွင်ႇ ၶဝ်မီးၼႃႈတီႈတႃႇတေၸွႆႈထႅမ်ႁႅင်းတႄႉ။ မိူၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ၶဝ်ၶႂ်ႈလႆႈၼႃႇဝႃႈ ၵုသူဝ်ႇၼႆႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶုၼ်ၽီၶဝ်ၼႆႉ တွင်ႉပၢၼ်ႇၽြႃးပဵၼ်ၸဝ်ႈဢႃႈ။ ၽြႃးပဵၼ်ၸဝ်ႈႁေႃးထမ်ႇမပတ မႃးၼႂ်းထမ်ႇမပတၼၼ်ႉ ဢၼ်ၽီၶဝ်ၵႂၢင်ႈၵႂၢင်ႈၵႃးၵႃးယူႇ ၼႂ်းၶၢဝ်းတၢင်း 12 ပီ လုမ်းလုမ်းၼႆဝႃႈ မီးၽႂ်တွပ်ႇၵႄႈလိတ်ႈလႆႈ ၼႂ်းပျႅတ်ႉသၼႃႇ တီႈဢၼ်ၶဝ်ၶႂ်ႈႁူႉၼၼ်ႉ။ ၶႂ်ႈႁူႉၸိူင်ႉႁိုဝ် ၼႂ်းမင်ႇၵလႃႇ တင်းမူတ်းတင်းသဵင်ႈၼႆႉ ဢၼ်လႂ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ၶွင်လူႇၶွင်တၢၼ်း တင်းမူတ်းတင်းသဵင်ႈၼႆႉ လူႇဢၼ်လႂ်လႄႈ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ပျေႃႇၸွမ်းဢၼ်လႂ်လႄႈ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ဢရသႃႇဢၼ်လႂ်လႄႈ ၶႅမ်ႉလိူဝ်ပိူၼ်ႈ။ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼႆႉ တီႈမီးသုၶၵတ်းယဵၼ် သၢမ်းသႃႇ ပိူင်ၼိုင်ႈပိူင်လဵဝ်ၵၼ်ၼႆႉ မီးယူႇႁႃႉ ပဵၼ်ၸိူင်ႉႁိုဝ်။ ၶဝ်ဢွၼ်ၵၼ်ၽွမ်ႉႁူမ်ႈၵၼ်ၼႆလႄႈ ၼႂ်းၽီၼႂ်းမိူင်းၶူင်းၵၢင်ၶဝ်ၼႆႉ တင်ႈတႄႇၽီတၢင်းတႂ်ႈလႄႈသင် ၽီဢႃႇၵႃႇသတေႇဝတႃႇၼၼ်ႉလႄႈသင် ၶဝ်ၵေႃႈဢုပ်ႇဢူဝ်းၵၼ်ၼႆႉ ဢမ်ႇမီးၽႂ်တႃႇတေတွပ်ႇၵႄႈလိတ်ႈလႆႈဝႃႈ ပျႅတ်ႉသၼႃႇၼႆႉ။ ၵမ်းၼႆႉ ၶဝ်ၸင်ႇလီဢွၼ်ၵၼ်ၵႂႃႇႁႃၶုၼ်ၽီသီႇၸဝ်ႈ ဢၼ်ႁွင်ႉဝႃႈ ၶုၼ်ၽီၸတုမႁႃႇရႃႇၸိၵၼၼ်ႉ ၵႂႃႇထၢမ်ၶုၼ်ၽီသီႇၸဝ်ႈၼႆႉၵေႃႈ ဢမ်ႇတွပ်ႇၵႄႈလိတ်ႈလႆႈဝႃႈၼႆ။ ပေႃးပဵၼ်ၼၼ်ၵေႃႈ ႁဝ်းမိူဝ်းထၢမ်ၶုၼ်ၽီႁဝ်းလႄႈ ၶုၼ်ဢၼ်ပဵၼ်ၸွမ်ၽီတင်းမူတ်းတင်းသဵင်ႈၼႆႉ ႁွင်ႉဝႃႈ ၶုၼ်မႃႇၶ ၶုၼ်ဢိၼ်းၼၼ်ႉဝႃႈၼၼ်။ ၵမ်းၼႆႉၵေႃႈ ဢွၼ်ၵၼ်မိူဝ်းထၢမ်ၶုၼ်ၽီဝႃႈ ၶုၼ်ၽီၵေႃႈ ဢမ်ႇတွပ်ႇၵႄႈလိတ်ႈလႆႈၼင်ႇၵဝ်ႇဝႃႈ။ သီႇတီႈၽြႃးပဵၼ်ၸဝ်ႈ ပေႃးပွၵ်ႈမႃးၼႂ်းလေႃးၵလူင်ယဝ်ႉ ပုၼ်ႈတႃႇဝေႇၼေယျသတ်ႉတဝႃႇၼႆႉ တေလႆႈႁူႉႁၼ်သၽေႃးထမ်းတြႃး တီႈဢၼ်ႁဝ်းဢမ်ႇယၢမ်ႈယိၼ်း ႁဝ်းတေလႆႈယိၼ်း ဢၼ်ဝႃႈၼၼ်ႉၼႆႉ ၽြႃးပဵၼ်ၸဝ်ႈ ပေႃးပွၵ်ႈမႃး တႃႇတေသွတ်ႇဢဝ် တႃႇတေတွပ်ႇၵႄႈလိတ်ႈယူႇ မၼ်းပေႃးမီးယူႇယဝ်ႉ။ ႁဝ်းဢွၼ်ၵၼ်မိူဝ်းထၢမ်ၽြႃးပဵၼ်ၸဝ်ႈလႄႈ ၸင်ႇလီၽွမ်ႉၵၼ်ၼႆႉ လူင်းမႃးႁႃၽြႃးပဵၼ်ၸဝ်ႈ မႃးထၢမ်ၽြႃးပဵၼ်ၸဝ်ႈ ၶႂ်ႈမႃးထၢမ်ပျႅတ်ႉသၼႃႇၽြႃးပဵၼ်ၸဝ်ႈ ထိုင်ၵၢင်ၶမ်ႈၶိုၼ်းမႃး လူင်းမႃးၵေႃႈၼႆ ပေႃးလူင်းမႃးယဝ်ႉၵေႃႈ မႃးယူႇတီႈၽႂ်တီႈမၼ်းၼႃႇ။ ၽီၶဝ်ၼႆႉ ယဵၼ်ငႄႈၼႃႇဝႃႈ ၶဝ်မႃးတၢင်းၼႃႈဝႃႈ ၶဝ်ၵွႆႈၵွႆႈမႃးတၢင်းလင် မိူၼ်ႁဝ်းၼင်ႈတြႃးယူႇမိူဝ်ႈလဵဝ်ၼႆႉ။ ၽီၼႆႉ မၼ်းလႃႈလီႈၶၢမ်ႈၼႃႈႁဝ်းဢႃႈၼႃႇ။ ပေႃးႁဝ်းမႃးၼင်ႈတြႃးယူႇၼႆႉ ယူႇတၢင်းလင်ႁဝ်းပုၼ်ႉ ၶဝ်ဢမ်ႇႁတ်းမႃးၼင်ႈတၢင်းၼႃႈ။ ႁဝ်းဝႃႈ ႁဝ်းၼႆႉ မျၢတ်ႈလိူဝ်သေပိူၼ်ႈ သဵင်ႈသဵင်ႈ ဢၼ်ၼႂ်းလေႃးၵလူင်ၼႆႉ။ ၵွပ်ႈၼၼ်ၼႆႉ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မျၢတ်ႈလိူဝ်သေၽီ မျၢတ်ႈလိူဝ်သေသၢင်ဢႃႈ။ ယူႇလႄႈ ဢၼ်ႁဝ်းထုၵ်ႇလီဝႆႈသႃၼႆႉ မီးၽြႃးတြႃးသင်ႇၶႃႇလႄႈ ပေႃးႁဝ်းပဵၼ်ၵူၼ်းႁဵတ်းတြႃးတႄႉ ပေႃးႁဝ်းဢမ်ႇၵူၼ်းႁဵတ်းတြႃးတႄႉ ဢမ်ႇၸၢင်ႈဝႃႈ၊ ပေႃးၶႂ်ႈလႆႈၸူၵ်ႈလႆႈလၢပ်ႈ ၶႂ်ႈမၢၵ်ႈမီးလီပဵၼ်တႄႉ ဢမ်ႇၸၢင်ႈဝႃႈ ၼၼ်ႉတႄႉၵေႃႈၼေႃႈ။ ၵူၺ်းၵႃႈ ပေႃးၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ယုမ်ႇယမ်ၵိူဝ်းလီ ၼိူဝ်ၽြႃးတြႃးသင်ႇၶႃႇဝႃႈတႄႉၵေႃႈ ဢၼ်မျၢတ်ႈလိူဝ်သေဢၼ်ၼႆႉၼႆႉ ဢမ်ႇမီးဢၼ်လႂ် ထႅင်ႈၼႂ်းလေႃးၵလူင် ၼႂ်း 31 ၶူင်းၼႆႉ။ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ဢမ်ႇမီးဢၼ်လႂ်မႃးတႅၵ်ႈၼိူင်းလႆႈ။ သင်ဝႃႈ ယတၼႃႇၼႂ်းမိူင်းၵူၼ်းလႄႈသင်၊ ယတၼႃႇၼႂ်းမိူင်းၼၵႃးလႄႈသင်၊ ယတၼႃႇၼႂ်းမိူင်းသၢင်လႄႈသင်၊ ယတၼႃႇၼႂ်းမိူင်းၵလူၼ်ႇလႄႈသင်၊ ယတၼႃႇၼႂ်းမိူင်းၽီၼၼ်ႉလႄႈသင်ၼႆၼႃႇ မၼ်းလႆႈမႃးသေတႃႉၼႆၵေႃႈ မၼ်းႁဵတ်းႁႂ်ႈႁဝ်းၵတ်းယဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း၊ ႁဵတ်းႁႂ်ႈႁဝ်းမၢၵ်ႈမီးလီပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း၊ ႁဵတ်းႁႂ်ႈႁဝ်းမီးၽုင်းတၶူဝ်းၸူဝ်ႈၵႅပ်ႉၸူဝ်ႈၶၢဝ်း၊ မၼ်းၸၢင်ႈမေႃလူႉမေႃၵွႆ၊ ပိူၼ်ႈၸၢင်ႈမေႃလၵ်ႉမေႃၸူၼ်၊ ပိူၼ်ႈၸၢင်ႈမႃးယႃႉမႃးႁိမ်မႃးၸူၼ်ဢဝ်ၼင်ႇၵဝ်ႇဝႃႈ။ ၵူၺ်းၵႃႈ ယတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး တီႈႁွင်ႉဝႃႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ၊ ယတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး ဢၼ်ဝႃႈၼႆႉ မျၢတ်ႈလွၼ်ႉတွၼ်းၵႄႈၼႃႇ ဢမ်ႇမီးတီႈဢၼ်တႅၵ်ႈၼိူင်းလႆႈ။ ၸွင်ႇဝႃႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇၼႆႉ မျၢတ်ႈၼႃႇ၊ မျၢတ်ႈလိူဝ်သေ ၽြႃးတြႃးသင်ႇၶႃႇၼႆႉ ဢမ်ႇမီးယဝ်ႉ။ ၸွင်ႇဝႃႈ ယတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃးၼႆႉ မျၢတ်ႈၼႃႇ တွၼ်းၼႃႇ ဢမ်ႇမီးဢၼ်လႂ်မျၢတ်ႈလိူဝ်ဝႃႈ။ ၵႅဝ်ႈဢၼ်ႁိူဝ်ႈပိူင်သႂ်ၼႃႇ ၼႂ်းလေႃးၵလူင်ၼႆႉ ဢမ်ႇၶိုတ်း ၽြႃးတြႃးသင်ႇၶႃႇဝႃႈ။ ဢၼ်ၼႆႉ ႁဝ်းႁူႉတီႈပွင်ႇ ၵၢၼ်ႁဝ်းထုၵ်ႇလီ ဝႃႈတႄႉတႄႉၵေႃႈ ၽီၶဝ်သၢင်ၶဝ်တႄႉၵေႃႈ ၶဝ်မႃးယွၼ်းဢဝ်ၵုသူဝ်ႇ၊ ၶဝ်ၶႂ်ႈလႆႈၵုသူဝ်ႇ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်။ မၼ်းမီးလွင်ႈတၢင်းမၼ်းၸိူင်ႉၼႆ ႁဝ်းတေၶႆႈၵႂႃႇ မိူၼ်ႁဝ်းလၢတ်ႈမႃးမိူဝ်ႈၸဝ်ႉ။ ၵမ်းၼႆႉၵေႃႈ ၶဝ်မႃးယူႇႁင်းၽႂ်ႁင်းမၼ်း ယူႇတီႈၽႂ်တီႈမၼ်းၼႃႇ၊ ၽီၶဝ်သၢင်ၶဝ်ၼႆႉ ဢွၼ်ၵၼ်မႃး ပႂ်ႉထၢမ်တွင်ႈထၢမ် ၽြႃးပဵၼ်ၸဝ်ႈ။ ပေႃးမႃးၼင်ႈၵမ်းၼိုင်ႈယဝ်ႉ ၵတ်းၵတ်းယဵၼ်ယဵၼ်ယဝ်ႉၼႆၵေႃႈ ၽြႃးပဵၼ်ၸဝ်ႈတွင်ႈထၢမ်ၶဝ်ဝႃႈ ဢေႃႈ တၵႃႇၶုၼ်ၽီၶဝ် မီးလွင်ႈသင်ဢေႃႈ ၼႆဝႃႈ၊ မီးလွင်ႈသင် ၼႆဝႃႈ။ ဢေႃႈ ၶႃႈႁဝ်းၶဝ်တႄႉ ၼႂ်းၶၢဝ်းတၢင်း 12 ပီ လုမ်းလုမ်းၼႆႉ ၶႃႈႁဝ်းၶဝ် ဢုပ်ႇဢူဝ်းၵၼ် လွင်ႈတၢင်းဢၼ်တေ လူႇသင်လႄႈ မျၢတ်ႈလိူဝ်ပိူၼ်ႈၼၼ်ႉၶႃႈဢေႃႈဝႃႈ။ ဢၼ်ၼႆႉၵေႃႈ ၶေႃႈၼိုင်ႈဝႃႈ။ သမ်ႉပျေႃႇၸွမ်းသင်လႄႈ မျၢတ်ႈလိူဝ်ပိူၼ်ႈဝႃႈ၊ ဢရသႃႇလႂ် သမ်ႉၶႅမ်ႉလိူဝ်ပိူၼ်ႈဝႃႈ။ ဢၼ်လႂ်တီႈမၼ်း တုၵ်ႉၶမၼ်းသုတ်းလႄႈ သုၶမၼ်းၵိူတ်ႇၼႆႉ မၼ်းပဵၼ်ဢၼ်လႂ် ဢၼ်ၼၼ်ႉဢေႃႈ ၶႃႈပေႉၶဝ်ၶႂ်ႈထွမ်ႇဢေႃႈဝႃႈ။ ဢေႃႈ လွင်ႈတၢင်းၶၼ်ၼႆႉၵူၺ်းတႄႉ ၵဝ်ထၢင်ႇသႅမ်ပႃႇရမီႇမႃး ၼႂ်းၶၢဝ်းတၢင်းႁူဝ်သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇတႄႉ ပုၼ်ႈတႃႇတေတွပ်ႇၵႄႈယူႇယဝ်ႉဢႃႈ။ ၶွင်လဵၵ်ႉလဵၵ်ႉဢွၼ်ႇၵူၺ်းတႄႉ မၼ်းမီးၼႃႈတီႈပုၼ်ႈၽွၼ်းၵဝ်တေတွပ်ႇၵႄႈ၊ ဢမ်ႇမီးၽႂ်တႃႇတေတွပ်ႇၵႄႈလႆႈၼင်ႇၵဝ်ႇ။ မီးၵဝ်ၼႆႉၵူၺ်း တႃႇတေတွပ်ႇၵႄႈလႆႈၼၼ်ႉ။ ၽြႃးပဵၼ်ၸဝ်ႈၼႆႉ ႁတ်းႁတ်းႁၢၼ်ႁၢၼ်ၼႆလႄႈ လၢတ်ႈႁတ်းႁတ်းၵမ်းလဵဝ်။ မၼ်ႈၸႂ်ၸဝ်ႈၵဝ်ႇ ပဵၼ်ဢႃႇသႃႇၼီႇ ပဵၼ်ၵေႃႉၸၢႆးႁတ်းႁၢၼ်။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ မီးၼိုင်ႈ မီးသွင်ၼၼ်ႉၼႃႇၼေႃႈ၊ မီးၽႂ်မႃးတႅၵ်ႈၼိူင်းလႆႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ဢႃႇသႃႇၼီႇ ပဵၼ်ၶုၼ်သၢင်ႇသီႈ ႁတ်းႁတ်းႁၢၼ်ႁၢၼ် ဢမ်ႇၵူဝ် ႁတ်းႁတ်းႁၢၼ်ႁၢၼ်ၼႆ လၢတ်ႈဢွၵ်ႇၵႂႃႇၵမ်းလဵဝ်။ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးမႃး ၼႂ်းထမ်ႇမပႃႇတၼၼ်ႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ၊ သပ်ႉပရသေႃး ထမ်ႇမရသေႃး ၸိၼႃႇတိ၊ သပ်ႉပတုၵ်ႉၶ တၼ်ႇႁႃႇ ၶႃႇယေႃး ၸိၼႃႇတီႇတိ မီးယူႇသီႇၶေႃႈ။ ဢၼ်ၼႆႉၵေႃႈ ႁဝ်းၵႆႉႁေႃးသေႇသေႇ။ ၵွပ်ႈပိူဝ်ႈသင်ၼႆ ၵၢၼ်လူႇၵၢၼ်တၢၼ်း တင်းမူတ်းတင်းသဵင်ႈၼႆႉ ဢၼ်တေၶိုတ်းလူႇတြႃးၼႆႉ ဢမ်ႇမီးယဝ်ႉ။ ဢၼ်ႁဝ်းလႆႈလူႇတြႃးၼႆႉ ၵွပ်ႈပိူဝ်ႈၼၼ် ၵူၼ်းဢၼ်ႁေႃးမၼ်းၼႆႉၵေႃႈ ၶတ်းၸႂ်ႁေႃးၼၼ်ႉၼေႃႈ၊ ၵွပ်ႈပိူဝ်ႈဝႃႈ မၼ်းမျၢတ်ႈၼႆလႄႈ ႁဝ်းၵေႃႈ ဢမ်ႇထီႇဢမ်ႇၼဵဝ်ဢႃႈ၊ မီးဢၼ်လႂ်ၵေႃႈ ၶွၵ်ႈဢွၵ်ႇမႃးလၢတ်ႈဢဝ်တိၵ်းတိၵ်းၼၼ်ႉၼႃႇ။ မဵဝ်းၸႂ်လူဝ်ႇထီႇလူဝ်ႇၼဵဝ်ၼၼ်ႉၼႃႇ။ ဢၼ်ႁဝ်းလႆႈႁဵတ်းမႃးၼႆႉၵေႃႈ ႁဝ်းလူဝ်ႇလူႇတိၵ်းတိၵ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ယိူင်းဢၢၼ်းတီႈပုတ်ႉထၽြႃးပဵၼ်ၸဝ်ႈႁဝ်းဝႃႈ လူႇတၢၼ်းတင်းမူတ်းတင်းသဵင်ႈၼႆႉ ဢၼ်မျၢတ်ႈလိူဝ်သေပိူၼ်ႈၼႆႉ လူႇတၢၼ်းထမ်းတြႃးဝႃႈ။ ၵူၺ်းၵႃႈ ထမ်းတြႃးၼႆႉ သမ်ႉမီးလၢႆပိူင်လၢႆဢၼ်ၼင်ႇၵဝ်ႇ။ ယႃႇပေဝႃႈ ႁဝ်းလူႇပပ်ႉလိၵ်ႈဢၼ်လဵဝ် လူႇထမ်းပိတၵၢတ်ႈသၢမ်ၵွင်ၼႆႉ မၼ်းပဵၼ်ထမ်းမူတ်းမူတ်းၵေႃႈ ဢမ်ႇၸႂ်ႈဝႃႈ။ ပေႃးတေဢဝ်ပိူၵ်ႇမၼ်းဝႃႈတႄႉၵေႃႈ ၸႂ်ႈယူႇ။ ပေႃးဢမ်ႇမီးထမ်းပိတၵၢတ်ႈသၢမ်ၵွင်ၼႆႉၼႆၵေႃႈ ႁဝ်းၵေႃႈတေဢမ်ႇႁူႉၼင်ႇၵဝ်ႇ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈႁဝ်းၼႆႉ တေဝႃႈၸႂ်ႈၵေႃႈၸႂ်ႈယူႇ။ ပိူၼ်ႈႁွင်ႉဝႃႈပဵၼ်ပရိယတ်ႉ ပဵၼ်ပိၺ်ႇၺၢပ်ႈ။ ၵူၺ်းၵႃႈ ပေႃးပဵၼ်တူဝ်ပရမတ်ႉတႄႉတႄႉၼႆႉ ဢၼ်ႁဝ်းဢဝ်ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ ယွင်ႈလူႇပၼ်ၽြႃးတြႃးသင်ႇၶႃႇၼႆႉ ၼႆႉပွင်ႇဝႃႈ မျၢတ်ႈလိူဝ်ပိူၼ်ႈၼႃႇ။ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း မီးဝၢၼ်ႈမီးမိူင်း မီးၵႅဝ်ႈမီးသႅင် မီးႁေႃမီးႁိူၼ်း ၵူႈၸိူဝ်ႉၵူႈလွင်ႈၼၼ်ႉလႄႈ လူႇပၼ်ပိူၼ်ႈၼႆႉၵေႃႈ ယင်းဢမ်ႇမျၢတ်ႈဝႃႈၼႆ။ ၽြႃးပဵၼ်ၸဝ်ႈႁဝ်း လူႇမႃးပေႃးၵႃႈႁိုဝ်လႃႇ၊ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ ၸုၼ်ႉလူႇ ဝၢၼ်ႈလူႇ မိူင်းလူႇ ဢုတ်ႉၸႃႇၶူဝ်းၶွင် ရတၼႃႇ လူႇလုၵ်ႈလူႇမေး လူႇသပ်ႉပ လူႇသဵင်ႈသဵင်ႈ ဢမ်ႇဢဝ်သင်ဢၼ်ၼႆႉ ၸိူဝ်းလွင်ႈ ၵမ်းလိုၼ်းသုတ်းမႃး လူႇတူဝ်လူႇဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ သင်ဝႃႈၽႂ်ၶႂ်ႈလႆႈ မၢၵ်ႇတႃၵေႃႈ ၶွၵ်ႈလူႇလႆႈ။ ၵမ်းလိုၼ်းသုတ်းမႃးၼႆႉ ဢသၢၵ်ႈသၢႆၸႂ်ၵေႃႈ လူႇလႆႈ။ ၵွပ်ႈပိူဝ်ႈသင် ၵၢၼ်လူႇဢၼ်ၼၼ်ႉၼႆႉ ၵွပ်ႈပိူဝ်ႈၶႂ်ႈလႆႈတြႃး ၸင်ႇလႆႈလူႇ၊ ၵွပ်ႈပိူဝ်ႈၶႂ်ႈႁူႉႁၼ်တြႃးၼႆႉ ၸင်ႇလႆႈလူႇဢႃႈ။ ၵမ်းၼႆႉ ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ႁဝ်းႁူႉပွင်ႇၸႅင်ႈလႅင်းၸႂ်လီလီလူး၊ တြႃးဢၼ်ဝႃႈၼႆႉ ပဵၼ်သင် ပဵၼ်ဢၼတ်ႉတၼႃႇ။ ဢၼ်ၼႆႉ ႁဝ်းလူႇဢၼ်ၼႆႉဝႃႈ ႁဝ်းဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ် တြႃးသဵင်ႈသဵင်ႈယဝ်ႉၼႆ ပွင်ႇဝႃႈ ဢၼ်ၼႆႉ မျၢတ်ႈၼႃႇလိူဝ်သေပိူၼ်ႈဝႃႈ ပဵၼ်တူဝ်ပရမတ်ႉတႄႉတႄႉဝႃႈ မီးၼိုင်ႈ မီးသွင်ဝႃႈ။ ၸင်ႇဝႃႈ ၶွင်လူႇၶွင်တၢၼ်းၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႃႇ ၶႂ်ႈဝႃႈၸိူင်ႉၼႆ။ ၸင်ႇဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ။ ဢၼ်ႁဝ်းလူႇဢၼ်ၼႆႉၼႆႉ မျၢတ်ႈလိူဝ်သေပိူၼ်ႈဝႃႈ သင်ဝႃႈတႅၵ်ႈၼိူင်းလႆႈၼႆၸိုင် ၽြႃးပၸ်ႉၸေႇၵၸဝ်ႈၶဝ်လႄႈသင် ၽြႃးပဵၼ်ၸဝ်ႈၵူႈသူႇသူႇ လုၵ်ႉဢဝ်တီႈၼႂ်းမိူင်းၶူင်းၵၢင်ၼႆႉ ႁွတ်ႈၵႂႃႇထိုင်မိူင်းၽီ ႁွတ်ႈၵႂႃႇထိုင်မိူင်းသၢင် ပေႃးယႂ်းၵၼ်ဝႆႉၼႆသင် ဝိႁၢၼ်ၵၢၼ်ၸွင်ႇၼႆႉ မုင်းဝႆႉလႄႈ ပေႃးယႂ်းၵႂႃႇထိုင်တီႈမိူင်းၽီမိူင်းသၢင်ၵေႃႈ လႆႈလူႇတၢၼ်ႇၼၼ်ႉသေတႃႉၼႆၵေႃႈ ယင်းပႆႇမျၢတ်ႈလိူဝ်သေ ႁဝ်းလႆႈဢဝ်ရုပ်ႈၼၢမ်ႇၶၼ်ႇထႃႇၼႆႉ လူႇပၼ်တြႃးဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈလူႇၶၼ်ႇထႃႇႁႃႈပိူင် မဝ်ၶိုၼ်းယဝ်ႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇတီႇၼႆႉၼႆႉ လႆႈဝႃႈမျၢတ်ႈတႄႉမျၢတ်ႈၼႃႇ ဢမ်ႇၸၢင်ႈတႅၵ်ႈလႆႈ ဢမ်ႇၸၢင်ႈၼိူင်းလႆႈဢႃႈ။ ပိူၼ်ႈဝႃႈလူႇဢၼ်ၼႆႉမျၢတ်ႈဢိူဝ်ႈ လူႇဢၼ်ၼၼ်ႉမျၢတ်ႈဢိူဝ်ႈၼႆၼႆႉ မၼ်းပႆႇမျၢတ်ႈဢိူဝ်ႈဝႃႈၼၼ်။ ဢၼ်ႁဝ်းႁတ်းႁတ်းႁၢၼ်ႁၢၼ်လႄႈ ဢဝ်ရုပ်ႈၼၢမ်ႇၶၼ်ႇထႃႇႁဝ်း ယုၵ်ႉလူႇပၼ် ဢၼတ်ႉတဢၼ်ဝႃႈၼႆႉ လႆႈဝႃႈမျၢတ်ႈလိူဝ်ပိူၼ်ႈ ယုၵ်ႉလူႇပၼ်တြႃးၼၼ်ႉၼႃႇၼေႃႈ။ ဢၼ်ၼႆႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ။ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼတိ ဝႃႈ။ ဢရသႃႇတင်းမူတ်းတင်းသဵင်ႈၼၼ်ႉၼႆၵေႃႈ ဢၼ်တေၶိုတ်းဢရသႃႇတြႃးၼႆႉ ဢမ်ႇမီးဝႃႈ။ ဢၼ်တေၶိုတ်းဢရသႃႇတြႃးၼႆႉ ဢမ်ႇမီးဝႃႈ။ ႁဝ်းဝႃႈၵိၼ်သင်ၵေႃႈယဝ်ႉဢႃႈ မၼ်းယင်းမေႃဢိမ်ႇၼႃႇ။ ၵိၼ်ဝၼ်းၼိုင်ႈမိုဝ်ႉ မိုဝ်ႉၼိုင်ႈသႅၼ် မိုဝ်ႉၼိုင်ႈလၢၼ်ႉၵေႃႈယဝ်ႉ ပေႃးၶီႈမႃး ပဵၼ်ၶီႈၵူၺ်းၼင်ႇၵဝ်ႇ။ ၵိၼ်ငိုၼ်းၵိၼ်ၶမ်း ၵိၼ် မီးၵႃႈမီးၶၼ် ၼိုင်ႈတႃႇလႂ် 100,000 ၼိုင်ႈတႃႇလႂ် 1 လၢၼ်ႉ ၼိုင်ႈတႃႇလႂ် 10 လၢၼ်ႉၼႆၵေႃႈ ပေႃးဢွၵ်ႇမႃး ပဵၼ်ၶီႈၵူၺ်းၼင်ႇၵဝ်ႇ။ ဢမ်ႇၸၢင်ႈဢဝ်မႃးႁဵတ်းသင် ၽႂ်ၵေႃႈဢမ်ႇၸၢင်ႈဢဝ်ႁဵတ်းသင်ၼင်ႇၵဝ်ႇ။ ၵိၼ်ၵႃႈၶၼ်ယႂ်ႇၵေႃႈ ဢမ်ႇထူဝ်းလႃးႁၢင်ႈလူးၼၼ်ႉ ဢရသႃႇမဵဝ်းၼၼ်ႉ။ တေႃႈၼင်ႇ ဢရသႃႇၼႂ်းမိူင်းၽီ ၵိၼ်တိပ်ႉယူႇၼႆၵေႃႈ ယင်းဢမ်ႇပႆႇယဝ်ႉဝႃႈ ယင်းဢမ်ႇပႆႇမျၢတ်ႈလွၼ်ႉတွၼ်းၵႄႈဝႃႈ။ ၵေႃႈၼႆ ပေႃးဢရသႃႇၼႂ်းမိူင်းသၢင်ၼႆႉ ၵိၼ်သၢၼ်ၼႃႇ ၶဝ်ဢမ်ႇၵိၼ်မၢၵ်ႇမႆႉ ၶဝ်ဢမ်ႇၵိၼ်ၼမ်ႉ ၶဝ်ၵိၼ်သၢၼ် ၵေႃႈယင်းဢမ်ႇပႆႇမျၢတ်ႈဝႃႈ။ ဢရသႃႇတြႃး တီႈဢၼ်ႁဝ်းလႆႈထူပ်းလႆႈၺႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမျၢတ်ႈၼႃႇဝႃႈ။ သင်ဝႃႈမၼ်းယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆ ၽူၼ်ဢၵျူဝ်းမၼ်းသူင်ႇမႃးယဝ်ႉၼႆတႄႉၵေႃႈ ဢမ်ႇၸၢင်ႈလၢတ်ႈယဝ်ႉဝႃႈ။ ဢရသႃႇၼႆႉ ဢမ်ႇမီးတီႈတႅၵ်ႈၼိူင်းလႆႈယဝ်ႉဝႃႈ။ ၵူၺ်းၵႃႈ ၵႃႈၸူဝ်ႈႁဝ်းတေလႆႈထူပ်းၺႃး ဢရသႃႇၼႆႉၼႆၵေႃႈ ႁဝ်းၵေႃႈတေလႆႈၶၢမ်ႇၸဵပ်းၼိုင်ႈဢႃႈၼေႃႈ။ မိူၼ်ႁဝ်းႁုင်ၶဝ်ႈႁုင်ၽၵ်းၼၼ်ႉၼႃႇ ဝႆႉၸႂ်ၸိူင်ႉၼႆၵမ်းၼိုင်ႈ မိူဝ်ႈဢမ်ႇပႆႇသုၵ်းတိူဝ်ႉၵေႃႈ မၼ်းဢမ်ႇၸၢင်ႈၵိၼ်တိူဝ်ႉလူး။ ႁဝ်းႁုင်ၶဝ်ႈၼႆႉ ယူႇယူႇမၼ်းတေသုၵ်းၵမ်းလဵဝ် ဢမ်ႇၸႂ်ႈမဵဝ်းမၼ်းၼႃႇၼေႃႈ။ ႁဝ်းၵေႃႈတေလႆႈၸႂ်ႉၾႆး ၸႂ်ႉၽိုၼ်း ၸႂ်ႉလူၼႃႇ ၸႂ်ႉၵႅတ်ႉၼႃႇ။ ပေႃးၶႂ်ႈဝႆးၵေႃႈ ၸႂ်ႉၵႅတ်ႉၼၼ်ႉၼႃႇၼေႃႈ။ မၼ်းတေၸဵဝ်းဝႆးၼိုင်ႈၼၼ်ႉၼႃႇ။ ပေႃးၶႂ်ႈထိူင်းၼိုင်ႈၵေႃႈ ၸႂ်ႉၽိုၼ်း ၸႂ်ႉလူၼၼ်ႉၼႃႇ။ ႁုင်မႃးၼႄ သႂ်ႇၼမ်ႉပၼ်မႃးၼႄ ၼႆႉ ပေႃးၶဝ်ႈ ပေႃးၼမ်ႉမၼ်းႁႅင်ႈ ၶဝ်ႈထိုင်တီႈသုၵ်းလူး။ ပေႃးလူမ်းႁႅင်း ၾႆးလုၵ်ႉၼႃႇ ပေႃးၾႆးဢမ်ႇလုၵ်ႉသမ်ႉ ပဝ်ႇႁႂ်ႈမၼ်းလုၵ်ႉလူး။ ပေႃးလုၵ်ႉယဝ်ႉၼႆၵေႃႈ ၼမ်ႉမၼ်းၸင်ႇတေၵွႆႈႁႅင်ႈၼႃႇ။ ပေႃးၼမ်ႉမၼ်းႁႅင်ႈယဝ်ႉၼႆ ၶဝ်ႈဢၼ်တီႈမၼ်းပဵၼ်မဵတ်ႉသၢၼ်ၼႆႉ မၼ်းၵွႆႈၵွႆႈၵီႈမႃးၼႆ ၸင်ႇတေသုၵ်းယဝ်ႉ ၸင်ႇတေလႆႈၵိၼ်ၼႃႇ ဢရသႃႇမၼ်း။ ႁဵတ်းၽၵ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ တီႈႁဝ်းၵိၼ်ၼိူဝ်ႉလိပ်းၽၵ်းလိပ်းၵေႃႈ မၼ်းဝၢၼ်ၼင်ႇၵဝ်ႇၼေႃႈ။ ပေႃးဢမ်ႇသႂ်ႇၶိူင်ႈမၼ်းၸေးၸေးၵေႃႈ မိူဝ်ႈမၼ်းတိုၵ်ႉလိပ်းၼႆႉ မၼ်းဢမ်ႇၸႂ်ႈမဵဝ်းလူဝ်ႇၵိၼ်ၼႃႇ။ ပေႃးမၼ်းသုၵ်းမႃးၵေႃႈ ဝၢၼ်ၼင်ႇၵဝ်ႇ ၵိၼ်လႆႈၼင်ႇၵဝ်ႇ။ ဢရသႃႇၼႆႉၵေႃႈ ႁဝ်းဝႃႈတႅၵ်ႈၼိူင်းမၼ်းတီႈတႄႉ မၼ်းဢမ်ႇတႅၵ်ႈလႆႈၼင်ႇၵဝ်ႇ။ ၵူၺ်းၵႃႈ ပေႃးဢမ်ႇတႅၵ်ႈၼႆၵေႃႈ ႁဝ်းၵေႃႈသမ်ႉတေဢမ်ႇႁူႉတေပွင်ႇ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈမၼ်းပႆႇသုၵ်းၵေႃႈ ၵႃႈၵႃႈတေလႆႈႁဵတ်းႁႂ်ႈမၼ်းသုၵ်းဢႃႈ။ မၼ်းၸင်ႇတေၵိၼ်လႆႈ။ ဢရသႃႇတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈဢၼ်ႁဝ်းယင်းပႆႇထူပ်းပႆႇၺႃးတိူဝ်ႉ မိူဝ်ႈႁဝ်းယင်းတိုၵ်ႉၼင်ႈတြႃး တိုၵ်ႉၸဵပ်း တိုၵ်ႉၵူၼ်ႉ တိုၵ်ႉၶိုၼ်ႈယူႇၼႆၸိုင် မိူဝ်ႈႁဵတ်းမၼ်းတႄႉၵေႃႈ လိူဝ်ၸႂ်ဢေႃႈ၊ တုၵ်ႉၶတူဝ် တုၵ်ႉၶၸႂ်ယူႇဢႃႈ။ ၵူၺ်းၵႃႈ ပေႃးႁဝ်းပေႃးမႃးယဝ်ႉၼႆၵေႃႈ ဝဝ်တူဝ်ဝဝ်ၸႂ်ဢေႃႈ၊ တူၺ်းတေႃႇၸၢမ်းတူၺ်းလႄႈ ၸႂ်ႈဢမ်ႇၸႂ်ႈ။ ဢၼ်ႁဝ်းၼင်ႈမိူဝ်ႈလဵဝ်ၼႆႉ မိူဝ်ႈၼင်ႈၼႆႉ ၸဵပ်းဢေႃႈ ၶႅၼ်းဢေႃႈ၊ ၵူၺ်းၵႃႈ ပေႃးႁဝ်းၶႂ်ႈႁူႉဢရသႃႇမၼ်းလီလီၼႆၸိုင် တူၺ်းႁႂ်ႈမၼ်းပေႃးသုတ်းၼႆႉ ႁူႉဢေႃႈ။ ပေႃးၸဵပ်းမၼ်းသုတ်း တုၵ်ႉၶမၼ်းသုတ်းယဝ်ႉၵေႃႈ ဢရသႃႇမၼ်းပဵၼ်ႁိုဝ်ၵေႃႈ ႁူႉၵမ်းလဵဝ်ဢႃႈ။ ပေႃးဢတ်ႉတတိတ်ႉထိ ၶၢတ်ႇယဝ်ႉတႄႉ ၶႅၼ်းႁႃတီႈဝႃႈမၼ်းဢမ်ႇမီးဢႃႈ။ ပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ။ ၸွင်ႇဝႃႈ ယႃႈဢရသႃႇ တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢရသႃႇတြႃးဢၼ်ဝႃႈ။ ၸွင်ႇဝႃႈ ဢရသႃႇတြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇၼႆလႄႈ ပေႃးၽႂ်ဢမ်ႇႁဵတ်းၵေႃႈ ဢမ်ႇၺႃးၼင်ႇၵဝ်ႇ။ ဢမ်ႇႁဵတ်းၵေႃႈ ဢမ်ႇၺႃးၼင်ႇၵဝ်ႇ။ မိူၼ်ၼင်ႇ ၸုမ်းဢေႇယႃႇဝိၸႃႉႁဝ်းၶဝ် ဢၼတ်ႉတ ပေႃႈၶူးမႄႈၶူးႁဝ်းၶဝ် ႁဝ်းသႂ်ႇၸိုဝ်ႈဝႃႈ ပေႃႈၶူးမႄႈၶူး ဢၼတ်ႉတ ၸဵင်းတုင်ၼႆၼေႃႈ။ ဢၼ်ၼႆႉၵေႃႈ ၶဝ်ၵေႃႈၸူမ်းၼႆလႄႈ ႁဵတ်းၶဝ်ႈၽၵ်းဢႃႇရပၼ်ႁဝ်းၵိၼ် ၵွပ်ႈပိူဝ်ႈ မီးၸေႇတၼႃႇၸိုၼ်ႈပွတ်ႇၶၢဝ်သႂ်လႄႈ ဢမ်ႇၸႂ်ႈႁဵတ်းၵႃႉႁဵတ်းၶၢႆ ဢမ်ႇၸႂ်ႈဝႃႈႁဵတ်းဢဝ်ၵႃႈဢဝ်ၶၼ် ဢမ်ႇၸႂ်ႈဝႃႈႁဵတ်းဢဝ်ၼမ်ႉမျၢတ်ႈၼမ်ႉတူဝ်းမၼ်း ဢမ်ႇၸႂ်ႈၼႆ။ ဝၼ်းၼႆႉသမ်ႉ တေႁဵတ်းၽၵ်းသင်ဢေႃႈ ပေႃးတေသမ်ႉၵၼ် ၵူႈဝၼ်းၵူႈဝၼ်းၵေႃႈ ၵူဝ်ယေႃးၵီႇၶဝ်ၼႆႉ ၵိၼ်ဝၢၼ်ၼႆႉ ၵွပ်ႈပိူဝ်ႈၶဝ်ႁဵတ်းၵၢၼ်တြႃးတႄႉတႄႉၼႆလႄႈ ၶဝ်ၵေႃႈပွႆႇၽႃႈလုၵ်ႈ ၽႃႈၽူဝ် ၽႃႈမေး ၽႃႈဢေႃ ၽႃႈႁိူၼ်း ၽႃႈတၢင်းၵႃႉတၢင်းၶၢႆလႄႈ ႁိမ်ၶိင်ႇႁိမ်ၶၢဝ်းႁိမ်ယၢမ်းၼႆႉမႃး ႁဵတ်းဝေႇယႃႇဝိၸႃႉၼႆသင် ၵွပ်ႈပိူဝ်ႈၶႂ်ႈႁဵတ်းၶဝ်ႈၽၵ်းလီၶႅမ်ႉၼင်ႇႁိုဝ်လႄႈ ဢၼ်ႁဝ်းပဵၼ်ယေႃးၵီႇ ဢၼ်ၸၢင်ႈတိုဝ်းၵမ်တြႃးၼႆႉ ပေႃးတေလႆႈၵိၼ်ဢိမ်ႇယူႇဢိမ်ႇ ပေႃးတေလႆႈၵိၼ်ဝၢၼ်ယူႇဝၢၼ်ၼၼ်ႉၼႆၵေႃႈ ၶဝ်ၵေႃႈၶတ်းၸႂ်ၵျူဝ်းၸႃး ၵူႈဝၼ်းဝၼ်း ဝၼ်းၼိုင်ႈဝၼ်းၼိုင်ႈၵေႃႈ ဢမ်ႇမိူၼ်ၵၼ်။ ၶဝ်ႈၽၵ်းၼႆႉ ႁဝ်းပေႃးလႆႈၵိၼ်ၵႂႃႇ ၵူႈၸိူဝ်ႉၵူႈလွင်ႈ ၶဝ်ႈၽၵ်းမၢၼ်ႈၵေႃႈလႆႈၺႃး ၶဝ်ႈၽၵ်းတႆးၵေႃႈလႆႈၺႃးၼႃႇၼေႃႈ၊ ၶဝ်ႈၽၵ်းၶိုၼ်ၵေႃႈလႆႈၺႃးၼၼ်ႉၼႃႇ၊ ၶိုၼ်ၵေႃႈမီး တႆးၵေႃႈမီးလူး၊ ၶဝ်ႈၽၵ်းလွႆၵေႃႈလႆႈၺႃးၼၼ်ႉၼႃႇ၊ ၶဝ်ႈၽၵ်းၶႄႇၵေႃႈသမ်ႉလႆႈၺႃးၼင်ႇၵဝ်ႇ၊ ၶဝ်ႈၽၵ်းမၢၼ်ႈၵေႃႈသမ်ႉလႆႈၺႃးၼင်ႇၵဝ်ႇ၊ ၵိုတ်းၶဝ်ႈၽၵ်းပဢူဝ်း ဢမ်ႇပႆႇလႆႈၺႃးတိူဝ်ႉ။ ၵေႃႈ ၼင်ႇႁိုဝ်လႄႈ ၶဝ်ပေႃးတေလႅၵ်ႈလၢႆႈၵၼ် ႁႂ်ႈပေႃးလႆႈပိၼ်ႇၵႂႃႇ ၵူႈဝၼ်းၵူႈဝၼ်း ၶဝ်ၵေႃႈၶတ်းၸႂ်ၵျူဝ်းၸႃး ၼင်ႇႁိုဝ်မၼ်းပေႃးတေလႆႈမီးဢရသႃႇၶႅမ်ႉ ၶဝ်ပေႃးလႆႈၵိၼ်မူၼ်ႈၵိၼ်ပျေႃႇ ထၢင်ႇႁၢင်ႈလႆႈၵိၼ်လီလီ ထၢင်ႇႁၢင်ႈလႆႈလိုဝ်ႈသဝ်းလီလီ ထၢင်ႇႁၢင်ႈလႆႈၸၢင်ႈတိုဝ်းၵမ်လီလီၼႆၵေႃႈ ၶဝ်ၵေႃႈၶတ်းၸႂ်ၵျူဝ်းၸႃး။ ဢၼ်ၼႆႉၵေႃႈ ပိူဝ်ႈသင်ၼႆၵေႃႈ ပိူဝ်ႈၶႂ်ႈဢရသႃႇမၼ်းၶႅမ်ႉ မိူဝ်ႈမၼ်းမိူၼ်ယူဝ်းယူဝ်း မိူၼ်ၼင်ႇပိူၼ်ႈၶၢႆၸွမ်းၵၢတ်ႇ ၶၢႆဢဝ် ၵွပ်ႈပိူဝ်ႈသင်ၼႆ ပေႃးသႂ်ႇယိူဝ်ႇသႂ်ႇၼမ်ႉမၼ်းၼမ် သမ်ႉၶၢတ်ႇတိုၼ်းၼၼ်ႉၼႃႇၼေႃႈ၊ ၶၢတ်ႇတိုၼ်းၼၼ်ႉၼႃႇ။ သႂ်ႇဢဝ်ၼမ်ႉမၼ်းထွၵ်ႇသႂ်ႇ ထွၵ်ႇသႂ်ႇဢဝ်တိၵ်းတိၵ်းၼၼ်ႉၼႃႇ။ သႂ်ႇၵိူဝ် သႂ်ႇၼမ်ႉပႃၽွင် သႂ်ႇၵိူဝ်ဝၢၼ်ဢဝ်တိၵ်းတိၵ်းၼၼ်ႉၼႃႇ။ ပေႃးမီးၼမ်ႉပႃၽွင် ၵိူဝ်ဝၢၼ်ၼႆႉၵေႃႈ တူဝ်မၼ်းၼႆႉ ဢမ်ႇပေႃးၵႃႈႁိုဝ်လူး မၼ်းဢမ်ႇပေႃးၶုၵ်းၸႂ်လႆႈယဝ်ႉၼႃႇၼေႃႈ။ ပေႃးပဵၼ်ၵူၼ်းၶၢႆၼႂ်းၵၢတ်ႇတႄႉ ၶွင်ဝႃႈၵူၼ်းၶႂ်ႈလႆႈၼမ်ႉမျၢတ်ႈလူး ပေႃးဢမ်ႇႁဵတ်း ပေႃးပိူၼ်ႈလႆႈၼမ်ႉမျၢတ်ႈၵေႃႈ ပိူၼ်ႈဢမ်ႇႁဵတ်းၼင်ႇၵဝ်ႇဢႃႈ၊ ပေႃးႁဵတ်းလႆႈသုမ်းလူး ၽႂ်ၵေႃႈဢမ်ႇႁဵတ်းၼင်ႇၵဝ်ႇၼေႃႈ။ ၵူၺ်းၵႃႈ ၼႂ်းၵၢၼ်ပၢင်တြႃးၼႆႉ သမ်ႉပဵၼ်ၸိူင်ႉၼၼ်။ ဢၼ်လႂ်မၼ်းၶႅမ်ႉ ဢၼ်လႂ်မၼ်းလီ ဢၼ်လႂ်မၼ်းပဵၼ်လွၼ်ႉပဵၼ်ၵႅၼ်ႇ ဢၼ်လႂ်မၼ်းမႂ်ႇမႂ်ႇၼႆၵေႃႈ ၶဝ်ၶတ်းၸႂ်ၵျူဝ်းၸႃးလႄႈ ႁဵတ်းပၼ်ႁဝ်းၼႆႉ။ ဢၼ်ၼႆႉၵေႃႈ မိူၼ်ၼင်ႇၼင်ႇၵဝ်ႇ၊ ၼႂ်းဢရသႃႇၼႆႉၵေႃႈ မိူၼ်ၼင်ႇၼင်ႇၵဝ်ႇ။ မိူၼ်ၼင်ႇဢရသႃႇတြႃးၼႆႉၵေႃႈ မိူၼ်ၼင်ႇၼင်ႇၵဝ်ႇ။ ဢေႃႈ ပိူၼ်ႈၼင်ႈၼႆႉၵေႃႈ ပိူၼ်ႈၼင်ႈလႆႈတႄႉလူး၊ ႁဝ်းၵေႃႈၶႂ်ႈၸၢမ်းၼင်ႈတူၺ်း။ မၢင်ၵေႃႉမၢင်ၽူႈၵေႃႈ ပိူၼ်ႈမီးၶၢဝ်းယၢမ်း တႃႇတေမႃးၼင်ႈၸွမ်းႁဝ်း ဝၼ်းလႂ်သီႇပွၵ်ႈၼႆႉ ပေႃးၶမ်ႈၶမ်ႈမႃးၼႆႉ ၶဝ်ၵေႃႈဢွၼ်ၵၼ်မႃးၼင်ႈ။ ၵွပ်ႈပိူဝ်ႈသင်ၼႆၵေႃႈ ၶႂ်ႈပိူၼ်ႈၸိမ်းတူၺ်းဢရသႃႇ။ ဢၼ်ပိူၼ်ႈဝႃႈၽဵတ်းၼႆႉ ၸွင်ႇမၼ်းၽဵတ်းတႄႉႁႃႉၼႆ၊ ဢၼ်ပိူၼ်ႈဝႃႈၸဵမ်းၼႆႉ ၸွင်ႇမၼ်းပဵၼ်ၸဵမ်းတႄႉႁႃႉၼႆ။ ၸွင်ႇဝႃႈ မၢၵ်ႇၽိၵ်ႉၼႆႉ ပေႃးမၼ်းဢမ်ႇၽဵတ်းၼႆ လုၵ်ႈယႂ်ႇၵေႃႈ ဢမ်ႇမီးဢထိပ်ႉပႄႇသင်ဝႃႈ။ မဵဝ်းၵိၼ်မၢၵ်ႇၽိၵ်ႉၼႆႉ မၼ်းလူဝ်ႇၽဵတ်းၼႃႇၼေႃႈ၊ ၵိၼ်မၢၵ်ႇၽိၵ်ႉၼႆႉ ထဝ်ႈလွၵ်ႇထဝ်ႈလၢႆၵေႃႈ ပေႃးဢမ်ႇႁူႉယႃႈသႃႇတြႃးၵေႃႈ ဢမ်ႇထုရသင်ဝႃႈ။ ၸွင်ႇဝႃႈ ၵၢၼ်တြႃးၼႆႉ မၼ်းဢမ်ႇၸႂ်ႈပဵၼ်ၵၢၼ်ၵူၼ်းထဝ်ႈ၊ ဢမ်ႇၸႂ်ႈဝႃႈပဵၼ်ၵၢၼ်ၵူၼ်းၼုမ်ႇ။ ၽႂ်ႁဵတ်းၵေႃႈ မၼ်းလႆႈဢႃႈ။ ပေႃးႁဝ်းလဵၵ်ႉလဵၵ်ႉ ႁဝ်းၵေႃႈၶႅၼ်းႁဵတ်းလႆႈဝႆး။ ပေႃးဝႃႈ သၢၵ်ႈ 7 ၶူပ်ႇတႄႉ မၼ်းမီးသုၼ်ႇလႆႈႁဵတ်းမူတ်းမူတ်းဢႃႈ။ ၵွပ်ႈပိူဝ်ႈၼၼ် ၶဝ်ၵေႃႈၶႂ်ႈၸၢမ်းတူၺ်း ၸိမ်းတူၺ်း ဢရသႃႇတြႃးၼင်ႇၵဝ်ႇ။ ဢၼ်ႁဵတ်းဝေႇယႃႇဝိတ်ႉၸ ႁဵတ်းလႆႈၵေႃႈႁဵတ်းၵႂႃႇ။ မၢင်ပွၵ်ႈ ၶဝ်ယိမ်ဢဝ်မႃးႁဵတ်းၵၢၼ်တြႃးၼႆၵေႃႈ ႁဵတ်းၵၢၼ်တြႃး။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶႂ်ႈႁူႉ ဢရသႃႇတြႃးၼႆႉ မၼ်းဝၢၼ်မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ၶဝ်ၵေႃႈတေႁူႉၼၼ်ႉၼႃႇၼေႃႈ။ ၸွင်ႇဝႃႈ ၼမ်ႉၽိုင်ႈၼႆႉ ယႃႇပေယုမ်ႇဝႃႈမၼ်းဝၢၼ်ဝႃႈ။ ၼမ်ႉၽိုင်ႈၼၼ်ႉ ဢၼ်သူမ်ႈၵေႃႈမီးဝႃႈ၊ ၼမ်ႉၽိုင်ႈသူမ်ႈၵေႃႈမီးဝႃႈ၊ ၼမ်ႉၽိုင်ႈၶူမ်ၵေႃႈမီးဝႃႈ၊ ၼမ်ႉၽိုင်ႈဝၢၼ်ၵေႃႈမီးဝႃႈ။ ဢမ်ႇၸႂ်ႈဝႃႈ ၼမ်ႉၽိုင်ႈဢၼ်တေဝၢၼ်သဵင်ႈသဵင်ႈ ဢမ်ႇၸႂ်ႈဝႃႈ။ ၵွပ်ႈပိူဝ်ႈၼၼ် တြႃး ဢရသႃႇတြႃး ဝၼ်းၼႆႉ ပေႃးႁဝ်းမီးလွင်ႈတၢင်းယုမ်ႇယမ် သတ်ႉထႃးလႄႈ ၵျၢင်ႉတိုဝ်းၵမ် ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ တူၺ်း တူၺ်းၵႂႃႇ ပေႃးမၼ်းသုတ်းယဝ်ႉၼႆႉ မၼ်းပျေႃႇၼႃႇ ၸၢင်ႈလၢတ်ႈမၼ်းၼႃႇ။ ပေႃးၶႂ်ႈလုၵ်ႉၵႃႈလုၵ်ႉဝႅၼ်ၼႃႇ ပေႃးၸဵပ်းမၼ်းႁၢႆ တုၵ်ႉၶႁၢႆၼႆႉ ပေႃးဝႃႈတႃႉၶၢတ်ႇယဝ်ႉၼႆႉ ပိူၼ်ႈဢဝ်ၼႂ်းလူၵ်ႈလေႃးၵႃႉလူင်ၼႆႉ ၶိုဝ်းႁဝ်းပဵၼ်ၶုၼ်ဢုပ်ႉ ၼႂ်းၵမ်ႇၽႃႇတင်းသဵင်ႈၼႆႉသင် ပဵၼ်ၶုၼ်ဢုမ်ႉၼႂ်းမိူင်းၽီလႄႈသင် ပဵၼ်ၶုၼ်ဢုမ်ႉၼႂ်းမိူင်းသၢင်လႄႈသင်ၵေႃႈ ဢမ်ႇလႅၵ်ႈလႆႈ။ ဢမ်ႇမီးတီႈလႅၵ်ႈလႆႈ ဢမ်ႇၸၢင်ႈလႅၵ်ႈလႆႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ လႆႈဢဝ် ဢႃႇယတၼႃႇ ၵႅဝ်ႈမျၢတ်ႈ သၢမ်ပိူင်သၢမ်ပၢၼ်း ဝႃႈၼၼ်။ မၼ်းယူႇၼႂ်းဢူၵ်းၼႂ်းၸႂ်ဝႆႉယဝ်ႉဢႃႈ၊ ဢမ်ႇမီးၽႂ်မႃးလၵ်ႉမႃးယႃႉမႃးၸူၼ်ယဝ်ႉဢႃႈ၊ မျၢတ်ႈလိူဝ်သေပိူၼ်ႈယဝ်ႉဢႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ သပ်ႉပရသင် ထမ်ႇမရသင် ၸိၼႃႇတိ၊ သပ်ႉပရတိင် ထမ်ႇမရတိင် ၸိၼႃႇတိ ဝႃႈ။ ပျေႃႇၸွမ်းသင်ၵေႃႈ ဢမ်ႇပျေႃႇ မိူၼ်ၼင်ႇပျေႃႇၸွမ်းတြႃးဝႃႈ၊ ပျေႃႇၸွမ်းလုၵ်ႈၸွမ်းလၢင်း ဢဝ်တုၵ်ႉၶၼင်ႇၵဝ်ႇဝႃႈ။ ပေႃးလုၵ်ႈဝႃႈယၢပ်ႇလိူဝ်ၵမ်းမႃးၵေႃႈ ပဵၼ်ၼမ်ႉမူၼမ်ႉတႃ ပဵၼ်သူပ်းပဵၼ်ၵမ်းၼေႃႈ တုၵ်ႉၶယူႇဢေႃႈ။ ပေႃးလုၵ်ႈဝႃႈငၢႆႈထွမ်ႇၵမ်းၵေႃႈ ပျေႃႇဢေႃႈၼေႃႈ၊ ပျေႃႇယူႇဢေႃႈ ၸူမ်းပျေႃႇၸူမ်းၶူဝ်ဢေႃႈ။ ၵူၺ်းၵႃႈ ပေႃးဝႃႈယၢပ်ႇလိူဝ်ၵမ်းမႃးၵေႃႈ တုၵ်ႉၶယွၼ်ႉၼင်ႇၵဝ်ႇ ၼမ်ႉမူၼမ်ႉတႃတူၵ်းၼင်ႇၵဝ်ႇ မၼ်းပျေႃႇတႄႉဝႃႈၼၼ်။ ပျေႃႇၸွမ်းၽူဝ်ၸွမ်းမေးၵေႃႈ ၼင်ႇၼၼ်ၼင်ႇၵဝ်ႇ၊ မိူဝ်ႈႁၵ်ႉၵၼ်တႄႉၵေႃႈ လီယူႇ၊ ဢၼ်လႂ်ၵေႃႈ လီသဵင်ႈသဵင်ႈဢႃႈ။ ပေႃးဢမ်ႇႁၵ်ႉၵၼ်မႃးတႄႉ ဢၼ်လႂ်ၵေႃႈ ၽိတ်းပႅတ်ႈသဵင်ႈသဵင်ႈဢႃႈ။ မိူဝ်ႈႁၵ်ႉၵၼ်ၼႆႉလီဢႃႈ၊ မိူဝ်ႈၸင်းၵၼ်မႃးတႄႉ မၼ်းလီဢိတ်းဢႃႈ။ ၵူၺ်းၵေႃႉၵၼ်ၵေႃႈယဝ်ႉ၊ ပီႈၼွင်ႉၵၼ်ၵေႃႈယဝ်ႉ၊ ပေႃႈမႄႈၵၼ်ၵေႃႈယဝ်ႉ၊ ပေႃးမၼ်းလီတႄႉၵေႃႈလီယူႇ၊ ပေႃးမၼ်းႁၵ်ႉၵၼ်မႅၼ်ႈၵၼ်တႄႉ။ ပေႃးဝႃႈမၼ်းၽိတ်းမေႃးၵၼ်မႃးတႄႉ ၼႃႈၵေႃႈဢမ်ႇၶႂ်ႈတူၺ်းဢႃႈ။ ပေႃးႁၵ်ႉၵၼ်ၼႆႉ ယူႇၸွမ်းၵၼ်ၼႆႉၼႃႇ ၶဝ်ႈႁွင်ႈၼမ်ႉလဵဝ်ၵၼ်ၼႆၵေႃႈ ယင်းၵၼ်ၼင်ႈၼူမ်ၶီႈၵၼ်ၵေႃႈ ယင်းဢမ်ႇမဵၼ်ၼင်ႇၵဝ်ႇ။ ၵေႃႉၼိုင်ႈၶဝ်ႈၵႂႃႇ ၵေႃႉၼိုင်ႈပေႃးၶဝ်ႈၵႂႃႇ ဢၢႆယင်းတိုၵ်ႉမီးယူႇၼႃႇၼေႃႈ၊ ယင်းတိုၵ်ႉဝႃႈႁွမ်ယူႇ ပေႃးႁၵ်ႉၵၼ်။ ၵူၺ်းၵႃႈ ပေႃးၸင်းၵၼ်ၼႆႉ မၼ်းသႂ်ႇၼမ်ႉႁွမ်ၸႃႉလီဢႃႈ ၶူတ်ႇၼိုင်ႈပဵၼ်သႅၼ်ပဵၼ်လၢၼ်ႉၵေႃႈ မၼ်းတိုၵ်ႉဝႃႈမဵၼ်ယူႇ။ ပေႃးမၼ်းဢမ်ႇၸိူၵ်ႈၵၼ် ပေႃးမၼ်းဢမ်ႇမႅၼ်ႈၵၼ်မႃး မၼ်းပဵၼ်ၸိူင်ႉၼႆဢႃႈ။ ပျေႃႇၸွမ်းဢၼ်လႂ်ၵေႃႈ မၼ်းဢမ်ႇပျေႃႇမိူၼ်ၸွမ်း ပျေႃႇၸွမ်းတြႃးဝႃႈ။ မိူၼ်ႁဝ်းႁႃးမႃးပျေႃႇ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇၼေႃႈ။ ပျေႃႇၵၼ်မႃးလၢႆဝၼ်းယဝ်ႉလူး၊ ပျေႃႇၵၼ်မႃး 7 ဝၼ်း 8 ဝၼ်းယဝ်ႉၼႃႇ။ ၼႆႉ ၽႂ်ၵေႃႈဢမ်ႇၵၢၼ်ႉၼေႃႈ၊ ၵူၼ်းၼင်ႈတြႃးၵေႃႈဢမ်ႇၵၢၼ်ႉ၊ ၵူၼ်းႁဵတ်းၶဝ်ႈႁဵတ်းၽၵ်းၵေႃႈဢမ်ႇၵၢၼ်ႉ၊ ၵူၼ်းလူႇၵူၼ်းတၢၼ်းၵေႃႈဢမ်ႇၵၢၼ်ႉၼႃႇ၊ မႃးတိၵ်းတိၵ်းၵၼ်ၼေႃႈ။ ၵူၼ်းဝၢၼ်ႈၵူၼ်းၶူင်ႇၵေႃႈ မႃးၸွႆႈတိၵ်းတိၵ်းၵၼ်ၼႃႇ။ ယုမ်ႇၵေႃႉလႂ်ၵေႃႈဢမ်ႇၵၢၼ်ႉၼေႃႈၼႆႉ၊ ဢၼ်ဝႃႈၵၢၼ်ႉၼႆႉ ဢမ်ႇမီးၼေႃႈၼႆႉ။ မၢင်ၵေႃႉ ပေႃးပဵၼ်ၶႆႈပဵၼ်ၼၢဝ်သႂ်ႇလူး တွင်ႉၸဵပ်းၵေႃႈ ၵႃႈလႆႈဝူတ်ႈဢဝ်ယိူၼ်ႉဢဝ်ဢႃႈၼေႃႈ၊ ႁူဝ်ၶႆႈၵေႃႈ ၵႃႈလႆႈယိူၼ်ႉဢဝ်ဢႃႈ၊ ၶႆႈၼၢဝ်ၵေႃႈ ၵႃႈလႆႈယိူၼ်ႉဢဝ်ဢႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈပျေႃႇ ပျေႃႇၸွမ်းၵၢၼ်လီ ပျေႃႇၵေႃႈၸွမ်းၵၢၼ်ဢၼ်ပိူၼ်ႈႁဵတ်းတြႃး။ ၶဝ်ဢမ်ႇႁဵတ်းၵေႃႈ မိူၼ်ၶဝ်လႆႈႁဵတ်းဢႃႈ။ ၵွပ်ႈပိူဝ်ႈႁၼ်ပိူၼ်ႈႁဵတ်းတႄႉ ၸၢင်ႈတႄႉ တိုဝ်းၵမ်တႄႉ မီးသိၼ်မီးထမ်းတႄႉၼႆလႄႈ ၶဝ်ၵေႃႈပျေႃႇ။ ၸင်ႇဝႃႈ ႁဝ်းမႃးတႅၵ်ႈၼိူင်းတူၺ်းၼႆႉၼႃႇ မၼ်းမီးဢၼ်တႅၵ်ႈဢႃႈၼႃႇ ပေႃးတေဝႃႈတႄႉၼေႃႈ ပေႃးတေတႅၵ်ႈၼိူင်းၵေႃႈ ႁဝ်းဝႃႈ ႁဝ်းယူႇႁေႃယူႇႁိူၼ်းယူႇသင် လႆႈငိုၼ်းလႆႈၶမ်းၵႃႈႁိုဝ်ၵေႃႈ ဝႃႈပျေႃႇလူးၼၼ်ႉ။ ပေႃးလႆႈၼမ်ၼမ်ၵေႃႈ သမ်ႉတုၵ်ႉၶၵူၺ်းၼင်ႇၵဝ်ႇ၊ သမ်ႉလူဝ်ႇႁိမ်ၵၼ်ၼႃႇ။ ဢၼ်လႂ်ၵေႃႈလီသိုဝ်ႉ ဢၼ်လႂ်ၵေႃႈလီဢဝ်လူး၊ ၵေႃႉလႂ်ၵေႃႈၶႂ်ႈလႆႈၼႃႇ ပေႃးငိုၼ်းၼမ်။ ႁဵတ်းၵႂႃႇႁဵတ်းမႃး ၽိတ်းမေႃးၵၼ် ထုပ်ႉပေႃႉၵၼ်ၼႃႇ ႁႅမ်ၵၼ် လၵ်ႉၵၼ် ၸူၼ်ၵၼ်ၼႃႇ။ ပေႃးႁၼ်ပိူၼ်ႈမီးငိုၼ်းမီးၶမ်းၼမ်ၵေႃႈ ပဵၼ်ၸႂ်ႁွၼ်ႉၸႂ်မႆႈ ဢမ်ႇၵတ်းယဵၼ်လႆႈလူးၼၼ်ႉ။ ပေႃးမီးငိုၼ်းၼမ်ၶမ်းၼမ်ၵေႃႈ တုၵ်ႉၶၼမ်လူး။ မၼ်းပဵၼ်ဢၼ်ပျေႃႇတႄႉၼၼ်ႉၼၼ်ႉ။ ၵေႃႈၼႆ ပေႃးမႃးပျေႃႇၸွမ်းတြႃးၼႆၼႆႉ မၢင်ပွၵ်ႈႁဝ်းၵေႃႈႁိူဝ်ႉယူႇ၊ ႁဝ်းႁဵတ်းၵၢၼ်ႁဵတ်းငၢၼ်း တီႈၵၢတ်ႇ ၵႃႉၶၢႆၶူဝ်းၶၢႆလဵင်း ႁဝ်းၵေႃႈယင်းမီးၶၢဝ်းယၢမ်းလႄႈ မႃးၼင်ႈၵေႃႈ ပေႃးႁဝ်းဢမ်ႇမီး ဢမ်ႇႁူႉဢရသႃႇမၼ်း ပေႃးႁဝ်းဢမ်ႇပျေႃႇႁဵတ်းတႄႉၵေႃႈ မၼ်းဢမ်ႇႁဵတ်းလႆႈၼေႃႈ။ လုၵ်ႉဢဝ်တီႈဝဵင်းမႃးထိုင်တီႈၼႆႈ ၵၢင်ၶမ်ႈၵၢင်ၶိုၼ်းၼႆႉ လႆႈသင် ၵူၼ်းၼႂ်းဝၢၼ်ႈၼႂ်းၶူင်ႇႁဝ်းၼၼ်ႉ လႆႈသင် လုၵ်ႉဢဝ်ၼႂ်းဝၢၼ်ႈမႃးတီႈၼႆႈၵေႃႈ ပေႃးသဵင်ၵွင်သဵင်မွင်း သဵင်ၽဵင်းသဵင်ၵွၼ်းၼႆႉၵေႃႈ တီႈလႂ်ၵေႃႈၵိုၼ်းယူႇ။ ၵူၺ်းၵႃႈ ပေႃးႁဵတ်းသဵင်တြႃး ႁဵတ်းၵၢၼ်တြႃး ၼင်ႈတြႃးၼႆႉ မၼ်းၵေႃႈၶႂ်ႈႁၢမ်းဢေႃႈ။ ၵူၺ်းၵႃႈ ယင်းမႃးယူႇ ဢၼ်ဝႃႈတႄႉၵေႃႈ ယုမ်ႇယမ်ဝႃႈမၼ်းပျေႃႇ မၼ်းပျေႃႇလႄႈ မၼ်းၸင်ႇလႆႈမႃး ပျေႃႇမႃး ၸူမ်းမႃး။ ၵူၼ်းၼင်ႈၸၢင်ႈတိုဝ်းၵမ်ၵေႃႈဢမ်ႇၵၢၼ်ႉ၊ ၵေႃႉလႂ်လႆႈႁူမ်ၸူမ်းလႆႈႁဵတ်းၵႂႃႇတိၵ်းတိၵ်း။ မၢင်ၵေႃႉၶႂ်ႈႁွင်ႉၶႂ်ႈႁႆႈၵေႃႈ ပေႃးလႆႈဢူတ်းဢဝ်ၼၼ်ႉၼႃႇၼေႃႈ၊ ယႃႇပေသဵင်ႈဢွၵ်ႇၵၼ်ၼေႃႈ၊ မိူၼ်ႁဝ်းဝႃႈၼၼ်ႉၼႃႇ ၵမ်းပိူၼ်ႈတေၵူဝ်ႁဝ်း။ ႁႆႈၵေႃႈႁႂ်ႈမၼ်းႁႆႈၼႂ်းၸႂ်။ ၼမ်ႉမူၼမ်ႉတႃတူၵ်း ပေႃးတၢၼ်ႇၼႆႉၵေႃႈ ယင်းပျေႃႇဢႃႈၼႃႇၼေႃႈ။ ပေႃးမၢင်တီႈမၢင်တၢင်းၼႆႉ ပေႃးၼမ်ႉမူၼမ်ႉတႃတူၵ်း လႅၼ်ႈပွၵ်ႈႁိူၼ်းဢဝ်။ ဢလူဝ်း တုၵ်ႉၶ ပေႃးတၢၼ်ႇၼႆႉ မၼ်းၵေႃႈ ၵႆၵေႃႈယူႇၵႆ ၾႆးၵေႃႈဢမ်ႇမၢၼ်ႇ ၼမ်ႉၵေႃႈဢမ်ႇမိူၼ်ၸႂ်၊ လွင်ႈယူႇလွင်ႈသဝ်း လွင်ႈၼင်ႈတြႃးၵေႃႈ ႁိုင်ပူၼ်ႉၼႃႇၼႆႉ။ ပေႃးဢမ်ႇပႆႇယၢမ်ႈႁဵတ်း ဢမ်ႇပျေႃႇၼႆတႄႉ လႅၼ်ႈပွၵ်ႈဢဝ်ဢႃႈ။ ၵွပ်ႈပိူဝ်ႈယင်းဢမ်ႇပႆႇလႅၼ်ႈပွၵ်ႈလႄႈ ၵေႃႈယုမ်ႇဝႃႈမၼ်းပျေႃႇၼၼ်ႉၼႃႇၼေႃႈ၊ ပျေႃႇၸွမ်းတြႃး ပျေႃႇၸွမ်းဢၼ်ၵၢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ယူႇလၢႆ ၽြႃးပဵၼ်ၸဝ်ႈဝႃႈဝႆႉၼႆႉ မၼ်းဢမ်ႇၽိတ်းဢႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈ မၵ်းမၼ်ႈႁေႃးဝႆႉၵမ်းလဵဝ်ၼႃႇ။ သပ်ႉပရတိင် ထမ်ႇမရတိင် ၸိၼ်ႇၼႃႇတိၼႃႇ။ ပျေႃႇၸွမ်းသင်ၵေႃႈ ဢမ်ႇၶိုၼ်းဢၼ်ပျေႃႇၸွမ်းတြႃးဝႃႈ။ မၼ်းၶႂ်ႈပဵၼ်ၸိူင်ႉၼၼ်ၼႃႇ။ ႁူႉယူႇၼႃႇ ၼႆႉႁဝ်းမႃးၸၢင်ႈတိုဝ်းၵမ်တြႃးၼႆႉ ႁဝ်းပျေႃႇမႃးၵၼ်ၵူႈၵေႃႉလူးၼႆႉ ဢမ်ႇၸႂ်ႈဝႃႈ ဝၢင်းၶပ်ႉ ဢမ်ႇၸႂ်ႈၸၢင်ႈမႃး ဢမ်ႇၸႂ်ႈတဵၵ်းတဵင်ၼႆႉ ဢႃႇၼႃႇၶုၼ်တဵၵ်းတဵင်မႃး ဢမ်ႇၼင်ႈလႆႈ ဢမ်ႇဝႃႈလူးၼႆႉ။ ၵွပ်ႈပိူဝ်ႈႁူမ်ၸူမ်းၵၼ်ၵူႈၵေႃႉ မၼ်းၵေႃႈဢမ်ႇၸႂ်ႈဝႃႈမႃးလွၵ်ႇလွၵ်ႇလၢႆလၢႆၼေႃႈ။ မႃးၵေႃႈ ပေႃးဢမ်ႇမီးငိုၼ်းမီးၶမ်းၵေႃႈ ဢမ်ႇမႃးလႆႈၼင်ႇၵဝ်ႇ။ ၵေႃႉလႂ်ၵေႃႉၼၼ်ႉၵေႃႈ မၼ်းဢမ်ႇၸႂ်ႈမႃးမိုဝ်းပဝ်ႇ လူႇၼမ်ၵေႃႈလူႇၵႄႇလူးၼႆႉ။ ႁဝ်းသမ်ႉမႃးႁၼ်ၸဵပ်းႁၼ်တုၵ်ႉၶ ႁဝ်းသမ်ႉၸူမ်းသိုဝ်ႉယူႇၼႃႇ ပေႃးတေဝႃႈတႄႉ ၸူမ်းသေၶိင်ႇသေၶၢဝ်းသေယၢမ်း ဢၼ်လွင်ႈပၢႆးမၢၵ်ႈမီးလီပဵၼ်ႁဝ်းၼႆလႄႈ ၸုၼ်ႉၶၢဝ်းယၢမ်း 10 10 ဝၼ်းပၢႆလႄႈ ႁဝ်းဢမ်ႇၼႃလွင်ႈၵႃႉလွင်ႈၶၢႆ ႁဝ်းဢမ်ႇၼႃလွင်ႈလုၵ်ႈလွင်ႈလၢင်း ႁဝ်းဢမ်ႇၼႃလွင်ႈၽူဝ်လွင်ႈမေးၼႆႉ ပေႃးဢမ်ႇပျေႃႇတႄႉ ဢမ်ႇမႃးၼင်ႇၵဝ်ႇသေ ၵွပ်ႈပိူဝ်ႈပျေႃႇလႄႈ ၸင်ႇမႃး ႁဝ်းဝႃႈ ႁဝ်းႁတ်းဝႃႈၸိူင်ႉၼႆ ၼႂ်းပၢၵ်ႇပုၼ်ႈၼႆႉ 99 ပုၼ်ႈၼႆႉ ႁတ်းဝႃႈၸိူင်ႉၼႆ။ ၵေႃႈၼႆ သီႇမႃးၼႆႉၼႆႉ သပ်ႉပတုၵ်ႉၶႃႇဝႃႈ တၼ်ႁႃ ၸိၼ်ႇၼႃႇတီႇတိဝႃႈ တုၵ်ႉၶဝႃႈၼႆႉ ပေႃးမၼ်းတေသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆႉ ပေႃးမိူဝ်ႈလႂ်လႄႈ တၼ်ႁႃၵိလေႇသႃႇတူၵ်းမူတ်းၵွၼ်ႇဝႃႈ တၼ်ႁႃၼၼ်ႉသဵင်ႈၵွၼ်ႇဝႃႈ တုၵ်ႉၶၼႆႉၸင်ႇတေသုတ်းဝႃႈ။ ပေႃးဝႃႈတၼ်ႁႃယင်းပႆႇသုတ်းပႆႇသဵင်ႈၼႆ တုၵ်ႉၶယင်းတိုၵ်ႉတေမီးယူႇ။ ၵႃႇမတၼ်ႁႃ ရူႇပတၼ်ႁႃ ဢရူႇပတၼ်ႁႃၼၼ်ႉ ၵႃႇမတၼ်ႁႃ ရူႇပတၼ်ႁႃ ဢရူႇပတၼ်ႁႃ။ ၵႃႇမတၼ်ႁႃၼႆႉ ၼႂ်းၵႃႇမ တုၵတိပုင်ႇသီႇ သုၵတိပုင်ႇသွင်ၼႆႉ မိူၼ်ၼင်ႇ ဢပႄႇသီႇၽုမ်ႇမိၼႆႉ ပိူၼ်ႈႁွင်ႉဝႃႈ ၵႃႇမတၼ်ႁႃ။ မိူၼ်ၼင်ႇမိူင်းၶူင်းၵၢင်ၼႆႉၵေႃႈ ပဵၼ်ၵႃႇမတၼ်ႁႃ။ ၵေႃႈၼႆ မိူၼ်ၼင်ႇမိူင်းၽီႁူၵ်းၶူင်းၼၼ်ႉၵေႃႈ ပဵၼ်ၵႃႇမတၼ်ႁႃ။ ဢၼ်ၼႆႉပဵၼ်တၼ်ႁႃဢၼ်ႁူဝ်ထူဝ်းၼႃႈသဵင်ႈသဵင်ႈ။ ရူႇပတၼ်ႁႃၼႆႉ မိူၼ်ၼင်ႇသၢင်ရူႇပ။ ဢရူႇပတၼ်ႁႃၼႆႉ မိူၼ်ၼင်ႇသၢင်ဢရူႇပ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ၸိူဝ်းၼႆႉ။ ဢၼ်ၼႆႉမၼ်းပဵၼ်တၼ်ႁႃၵိလေႇသႃႇဢွၼ်ႁူဝ်သဵင်ႈသဵင်ႈဝႃႈ။ ပေႃးမိူဝ်ႈလႂ်လႄႈ ထိင်းသိမ်းပႅတ်ႈတၼ်ႁႃသၢမ်တူဝ်ၼႆႉယဝ်ႉၼႆၵေႃႈ တုၵ်ႉၶၼႆႉၸင်ႇတေသုတ်းဝႃႈ ဢမတၼႆႉၸင်ႇတေၵိူတ်ႇဝႃႈ။ ပွင်ႇဝႃႈ ပေႃးပဵၼ်ရႁၢၼ်းတႃႇယဝ်ႉ ပေႃးပဵၼ်ဢရထပူဝ်ႇ ပဵၼ်ပၸ်ႉၸေႇၵပုတ်ႉထၶဝ်ၸဝ်ႈ ပဵၼ်ပုတ်ႉထၸဝ်ႈယဝ်ႉၼႆၵေႃႈ မူတ်းယဝ်ႉဝႃႈ တၼ်ႁႃဢမ်ႇမီးယဝ်ႉဝႃႈ။ ဢၼ်ၼၼ်ႉၼႃႇ ၸင်ႇတေပူၼ်ႉတုၵ်ႉၶလႆႈသဵင်ႈဝႃႈ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ တီႈၶၼ်ႇထႃႇၼၼ်ႉ လူႉလႂ် လူႉၵွႆႁၢႆၵႂႃႇၼၼ်ႉ ႁွင်ႉဝႃႈပဵၼ်ဢၼုပတိသေႇသၼိပ်ႉပၢၼ်ႇၼၼ်ႉ။ ဢၼ်ၼၼ်ႉၼႃႇ တၼ်ႁႃၵိလေႇသႃႇၼႆႉ မူတ်းယဝ်ႉဝႃႈ။ ဢၼ်ၼႆႉမီးဝႆႉသီႇၶေႃႈ ၵွပ်ႈပိူဝ်ႈပဵၼ်ၼၼ်ဢေႃႈ ၼႆဝႃႈ။ ၵမ်းၼႆႉ ၶုၼ်ၽီၶဝ်ၵေႃႈ ႁူမ်ႁူမ်ၸူမ်းၸူမ်းမၼ်းၼႃႇၼေႃႈ လႆႈယိၼ်းလႆႈထွမ်ႇမႃးလူး တီႈၽြႃးပဵၼ်ၸဝ်ႈႁေႃးဝႆႉၼႆႉ။ ၵွပ်ႈပိူဝ်ႈၼၼ်ၼႆ ၶုၼ်ၽီၶဝ် ၸင်ႇတေယွၼ်းၶႂၢင်ႉၼႄၽြႃးပဵၼ်ၸဝ်ႈဝႃႈ ဢေႃႈ တွၼ်ႈၼႆႉၵႂႃႇၼႆႉ ၵွပ်ႈပိူဝ်ႈမၼ်းပဵၼ်ၵၢၼ်လီ ၵၢၼ်ထွတ်ႈၵၢၼ်မႅၼ်ႈ ၼႂ်းၵၢၼ်တြႃးၼႆႉ ၵၢၼ်ႁဵတ်းၵျၢင်ႉတိုဝ်းၵမ်တြႃး ၵၢၼ်လႆႈထွမ်ႇထမ်ႇမတြႃးၼႆႉသင် ၵၢၼ်လႆႈၵျၢင်ႉတိုဝ်းၵမ်တြႃးၼၼ်ႉၼႆႉသင် လႆႈႁဵတ်းၵၢၼ်တြႃးၼၼ်ႉၼႆႉသင် တီႈလႆႈဢွၼ်ၵၼ်မႃးၸွႆႈထႅမ်ႁႅင်း ၸုမ်းဝေႇယႃႇဝၸ်ႉၸ လႆႈမႃးလူႇမႃးတၢၼ်း ၵူၼ်းႁဵတ်းၵၢၼ်တြႃးၼၼ်ႉၼႆႉသင် ၵူၼ်းဢၼ်ပိူၼ်ႈလႆႈမီးပတ်ႉၸယသီႇပိူင်သီႇပႃးလႄႈ လႆႈမႃးၶဝ်ႈႁူမ်ႈ ပဵၼ်ၸဝ်ႈတႃႇၼ လူႇတၢၼ်း ပဵၼ်ၵဝ်ႉပဵၼ်ၵၢင်ပဵၼ်ပၢႆမၼ်းၼႆႉသင် လိူဝ်သေၼၼ်ႉ ၵူၼ်းဢၼ်ၵျၢင်ႉတိုဝ်းၵမ်တြႃးၼၼ်ႉၼႆႉသင် ၶႅၼ်းတေႃႈယွၼ်းၶႂၢင်ႉၼႄၽြႃးပဵၼ်ၸဝ်ႈ သင်ဝႃႈၶဝ်ႁဵတ်းၼင်ႈတြႃးယဝ်ႉလႄႈသင် ႁေႃးတြႃးယဝ်ႉလႄႈသင် လူႇတၢၼ်းယဝ်ႉလႄႈသင်ၼႆႉ ႁႂ်ႈၵုသူဝ်ႇတၢင်းလီၼႆႉ ႁႂ်ႈသူင်ႇပၼ်ၶႃၶဝ်ၽွင်ႈဝႃႈ။ ၶႃၶဝ်ၶႂ်ႈလႆႈၼႃႇဝႃႈ ၶဝ်ၶႂ်ႈလႆႈၵုသူဝ်ႇဝႃႈ ၽီၶဝ်သၢင်ၶဝ်ၼၼ်ႉ ၵွပ်ႈပိူဝ်ႈမၼ်းမျၢတ်ႈၼႃႇၼႆလႄႈ ၶဝ်ၶႂ်ႈလႆႈ ယွၼ်းၶႂၢင်ႉၼႄၽြႃးပဵၼ်ၸဝ်ႈဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေပိင်းၺၢပ်ႈဝႆႉၼၼ်ႉ ပေႃးပဵၼ်ၼၼ်ၵေႃႈ ပေႃးႁဝ်းတေၼင်ႈတြႃး ႁႂ်ႈႁဝ်းသူင်ႇမဵတ်ႉတႃႇ ဢၼ်ႁဝ်းၵႆႉသူင်ႇ ဢၼ်ဢဝ်တီႈယမ်ယမ်မၼ်းၼၼ်ႉၼႃႇၼေႃႈ။ ၸွင်ႇလႆႈလႄႈ မၼ်းမီးတီႈၵႂႃႇတီႈမႃး ႁဝ်းလႆႈသူင်ႇမဵတ်ႉတႃႇၼၼ်ႉ။ ၵွပ်ႈပိူဝ်ႈၼၼ် ၽီၵေႃႈၸူမ်း သၢင်ၵေႃႈၸူမ်းဝႃႈ ပဵတ်ႉတႃႇၸိူဝ်းၼႆႉၵေႃႈၸူမ်းဝႃႈ ၽီသတ်ႉတဝႃႇ တင်းမူတ်းတင်းသဵင်ႈၼႆႉၵေႃႈၸူမ်းဝႃႈ ဢၼ်တီႈၶဝ်မႃးပႂ်ႉႁပ်ႉၵုသူဝ်ႇၼၼ်ႉ။ ၵူၺ်းၵႃႈ မဵဝ်းႁဵတ်းၵၢၼ်တြႃးဝိပသ်သၼႃႇၼႆႉၼႆႉ မၼ်းပဵၼ်ၽီထွတ်ႈၽီမျၢတ်ႈၵူၺ်းၵူၺ်း ဢၼ်မႃးထွမ်ႇမႃးယိၼ်း ဢၼ်မႃးၵျၢင်ႉတိုဝ်းၵမ်လႄႈ မႃးသႃႇထုဢၼုမေႃးတၼႃႇ။ ၸွင်ႇဝႃႈ ၽီဢမ်ႇတုပ်ႉဢမ်ႇတပ်း ၽီဢူင်ၽူႈထၢင်ႇၶၢတ်ႇၸိူဝ်းၼႆႉ မၼ်းယူႇၸမ်လႆႈ ပေႃးၽီၶဝ်ၸိူဝ်းၼၼ်ႉမႃး။ ပေႃးဝႃႈ ၶုၼ်ၽီသီႇၸဝ်ႈမႃးယဝ်ႉၼႆ ၶုၼ်ဢၼ်ယူႇၼႂ်း ႁွင်ႉဝႃႈ ၶုၼ်ၽီဢၼ်ယူႇၼႂ်းလွႆၼႂ်းႁူၺ်ႈလႄႈသင် ၶုၼ်ၽီဢၼ်ယူႇၼႂ်းတူၼ်ႈမႆႉတူၼ်ႈတွၵ်ႇ ၶဝ်လႆႈလူင်းသဵင်ႈသဵင်ႈ ၶဝ်လႆႈလူင်းမႃးတီႈလုမ်ႈသဵင်ႈသဵင်ႈ။ ၵွပ်ႈပိူဝ်ႈၶုၼ်ၽီဢၼ်မီးပုင်ႇတၶူဝ်းလိူဝ်ၶဝ်မႃးယဝ်ႉၼႆလႄႈ မိူၼ်ၼင်ႇၵူၼ်းလူင်မႃးၼၼ်ႉၼႃႇ ၵူၼ်းပဵၼ်လုၵ်ႈဢွၼ်ႇၵေႃႈ ၵႃႈလႆႈၽၢႆႉ လႆႈၶၢႆႉပႅတ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းမျၢတ်ႈပေႃးတၢၼ်ႇၼႆႉၼႆႉ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ မၼ်းတေႃႇ မၼ်းငၢႆႈငၢႆႈ ႁႂ်ႈႁဝ်းထၢင်ႇယႂ်ႇတူဝ်ၽွင်ႈ ယႃႇပေထၢင်ႇလဵၵ်ႉ ဢၼ်လႂ်ၵေႃႈဝႆးၵႂႃႇသဵင်ႈသဵင်ႈ လႆႈၼင်ႇၵဝ်ႇ။ ၸင်ႇဝႃႈႁဝ်းပဵၼ်ၼၵ်ႉပတိပတ်ႉ ပဵၼ်ၵူၼ်းၵျၢင်ႉတိုဝ်းၵမ်တြႃး ၸႅတ်ႈၸႅတ်ႈၼႆႉ ဢၼ်ႁဝ်းလူဝ်ႇယုမ်ႇယမ်ၵိူဝ်းလီဝႆႉၼႆႉ လိူဝ်သေၽြႃးတြႃးသင်ႇၶႃႇၼႆႉ ဢမ်ႇၸႂ်ႈဝႃႈ ႁႃႁၼ်ႁုၼ်ႇႁၢင်ႈၼႆႉၵွႆးဝႆႈ ဢမ်ႇၸႂ်ႈ။ မၼ်းမီးလႃးလႃးၼႆၵေႃႈ ႁဝ်းဝႆႈၼႂ်းဢူၵ်းၼႂ်းၸႂ်ၵေႃႈလႆႈ ယုၵ်ႉမိုဝ်းၵႂႃႇ တၢင်းၼိူဝ်ၵၢင်ႁၢဝ်ၵေႃႈလႆႈယူႇ၊ ယိူင်းၸူး ၽေႃးထိၵေႃႈလႆႈယူႇၼင်ႇၵဝ်ႇ။ ၵွပ်ႈပိူဝ်ႈၽေႃးထိၼႆႉ မႆႉယွင်ႇၽေႃးထိၼႆႉ မၼ်းပဵၼ်ဢူႈၽြႃးပဵၼ်ၸဝ်ႈႁဝ်းၼႃႇ၊ တီႈၽြႃးပဵၼ်ၸဝ်ႈႁဝ်းလႆႈပဵၼ်သပ်ႉပၺ်ႇၺုတၺၢၼ်ႇ။ မိူဝ်ႈၵူႈပွၵ်ႈတႄႉ ပိူၼ်ႈမီးၼင်ႇႁုၼ်ႇႁၢင်ႈၽြႃးပဵၼ်ၸဝ်ႈ သေတီႇၵွင်းမူးပိူၼ်ႈႁဵတ်းလူး။ ၽြႃးပဵၼ်ၸဝ်ႈၼႆႉ ႁႂ်ႈဢဝ်မႆႉၽေႃးထိၼႆႉ ပဵၼ်တူဝ်တၢင်ႇၽြႃးပဵၼ်ၸဝ်ႈ။ ပဵၼ်တီႈၵိူဝ်းဝႆႈလီ ၽြႃးပဵၼ်ၸဝ်ႈ ဝၢႆးသႃႇသၼႃႇၽြႃးပဵၼ်ၸဝ်ႈႁဝ်း ပူၼ်ႉမႃးလၢႆပၢၵ်ႇပီယဝ်ႉၼႆႉ ပိူၼ်ႈၸင်ႇတေႁဵတ်းဢွၵ်ႇမႃး မိူဝ်ႈၵၢပ်ႈပၢၼ်ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ ၸင်ႇတေႁဵတ်းပဵၼ်ႁၢင်ႈမုၼ်ႁၢင်ႈၽြႃးပဵၼ်ၸဝ်ႈတေႃႇမႃး။ ၵွၼ်ႇဢၼ်ၼွၼ်းတၢင်း ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼႆႉ ပႆႇမီးတိူဝ်ႉ ႁုၼ်ႇႁၢင်ႈၵေႃႈ လိၵ်ႈလၢႆးၼႆႉၵေႃႈ ယင်းပႆႇမီးတိူဝ်ႉ။ မၼ်းမႃးမီးမိူဝ်ႈၵၢပ်ႈပၢၼ် ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၶိုဝ်းႁဝ်းပေႃးႁူႉတီႈပွင်ႇတီႈပဵဝ်မၼ်း ဢၼ်လႂ်ထုၵ်ႇတီႈဝႆႈ ဢၼ်လႂ်ဢမ်ႇထုၵ်ႇတီႈဝႆႈ ဢၼ်လူဝ်ႇထုၵ်ႇတီႈယမ် ဢၼ်လႂ်တီႈဢမ်ႇထုၵ်ႇတီႈယမ် ဢၼ်လႂ်ထုၵ်ႇတီႈဢၼ်ႁဝ်းသူင်ႇမဵတ်ႉတႃႇပၼ်ၼၼ်ႉၼႆႉၵေႃႈ မၼ်းဢမ်ႇၸႂ်ႈပဵၼ်ၵူၼ်းယူဝ်းယူဝ်း တီႈမႃးယွၼ်းဢဝ်ၼၼ်ႉ။ ပဵၼ်ၵၢပ်ႈပဵၼ်ၽီ ပဵၼ်သၢင်ပဵၼ်ၶုၼ် ၼႃႇၵႃးၶဝ်ၸိူဝ်းၼႆႉ မႃးမူတ်းၼင်ႇၵဝ်ႇ။ လႆႈမႃးသႃႇထုဢၼုမေႃးတၼႃႇ။ ဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼႆႉ ယူႇလၢႆလႄႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ယႃႇပေၵူဝ်။ ဢၼ်တႂ်ႈဢၼ်ၼိူဝ် တေမႃးယႃႉမႃးၵဝ်း မၼ်းဢမ်ႇမီး။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼႆႉ ၽီၶဝ်သၢင်ၶဝ် ပိူၼ်ႈပေႃးႁူႉသဵင်ႈသဵင်ႈဢဝ်။ ၼႂ်းတူင်ႇသၸ်ႉၸဝလႃႇၼၼ်ႉ ပိူၼ်ႈပေႃးႁူႉၵၼ်သဵင်ႈသဵင်ႈဢႃႈ။ ပိူၼ်ႈၵေႃႈၸူၼ်းၵၼ်ၼႆလႄႈ ႁူမ်ၸူမ်းၼႆလႄႈ မႃးဝႆႈသႃႇထုဢၼုမေႃးတၼႃႇ။ မၢင်ၵေႃႉၵေႃႈ မၼ်းၼင်ႈၼင်ႇၵဝ်ႇ ၽီၶဝ်ၼႆႉၵေႃႈ ၶဝ်ၵေႃႈၸိူၵ်ႈၼင်ႈတြႃးၼင်ႇၵဝ်ႇ ၸိူၵ်ႈထွမ်ႇတြႃးၼင်ႇၵဝ်ႇ။ ၽီၶဝ်သၢင်ၶဝ်ၼၼ်ႉ ႁဝ်းဢမ်ႇႁၼ်ၵႄႈ။ ၶဝ်ၽၢၼ်ႇသၢင်ႈလႆႈလူး၊ ၶဝ်ႁဵတ်းမွၵ်ႈၵႃႈ ႁိင်ႇႁွႆႈၵေႃႈလႆႈ၊ ႁဵတ်းမွၵ်ႈၵႃႈ တူဝ်လဵၵ်ႉလဵၵ်ႉ မွၵ်ႈမိၼ်းၵေႃႈ ၶဝ်ႁဵတ်းလႆႈၼႃႇ ၽီၶဝ်သၢင်ၶဝ်ၼႆႉ။ ပေႃးၶဝ်မႃးတႄႉ ဢမ်ႇမီးတီႈယူႇ၊ ပေႃးႁဵတ်းမိူၼ်ၵူၼ်းႁဝ်းၼႆႉ တဵမ်ပိၵ်ႉၵႂႃႇသဵင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ယူႇလၢႆလႄႈ ၼႂ်းၸႂ်ႁဝ်းၵေႃႈလီ ၼႂ်းတူဝ်ႁဝ်းလီ ႁဝ်းၽိုၼ်ႉႁဝ်းၼိုင် ၸိူဝ်းၵေႃႈလီ ၶဝ်ႁၼ်သဵင်ႈသဵင်ႈ။ ၸႂ်ႁဝ်းပဵၼ်ၸိူဝ်း ၶဝ်ႁၼ်မူတ်းမူတ်း။ ယူႇလၢႆလႄႈ ႁႂ်ႈထိင်းတူဝ်ထိင်းၸႂ်ႁႂ်ႈလႆႈၼႆ ၵူၼ်းဢမ်ႇႁၼ်ၼေႃႈ ၽီႁၼ်ၼၼ်ႉၼႃႇၼေႃႈ။ ယူႇလၢႆလႄႈ ဢၼ်လိူင်ႈသိူင်ႇသိမ်းၼႆႉ မၼ်းမီးဢၼ်ဝႃႈၼၼ်ႉၼႃႇ မၼ်းမီးဢၼ်ၵူၼ်းႁၼ်ယူႇဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းႁဵတ်းတႄႉ မၢၼ်ႇတႄႉ သိုဝ်ႈတႄႉၼႆႉ ႁဝ်းယႃႇပေၵူဝ်ဢႃႈ။ ႁဝ်းယႃႇပေၵူဝ်ပဵၼ်တႂ်ႈပဵၼ်ၼိူဝ်ဝႃႈ။ ဢၼ်ၵႅတ်ႇၶႄႁဝ်းၼႆႉ မၼ်းမီးတင်းၼမ်ဝႃႈ။ ၵွပ်ႈပိူဝ်ႈမၼ်းမီးပုၼ်ႈၽွၼ်းၼႃႇ ၶဝ်ပဵၼ်ၽီ ယုမ်ႇယမ်ၵႃႈလီ သႃႇသၼႃႇပုတ်ႉထၸဝ်ႈႁဝ်းလူး။ မိူၼ်ၼင်ႇ ၶုၼ်ၽီသီႇၸဝ်ႈၶဝ်ၼႆႉ ၶုၼ်ဢိၼ်းၶဝ်ၸိူဝ်းၼႆႉ ၶုၼ်သၢင်ၶဝ်ၸိူဝ်းၼႆႉ ၶဝ်ယုမ်ႇယမ်ၵႃႈလီ ၽြႃးပဵၼ်ၸဝ်ႈႁဝ်းၼႃႇ။ ၶဝ်ပႂ်ႉထိင်းသိမ်း သႃႇသၼႃႇၽြႃးပဵၼ်ၸဝ်ႈႁဝ်း ပဵၼ်မိူၼ်ၼင်ႇပူႇၸွင်း ပဵၼ်ၼင်ႇမိူၼ်ၵပီႇၸွင်း ပဵၼ်ၼင်ႇမိူၼ်ၸဝ်ႈသၢင်ႇဢွၼ်ႇၼႃႇ။ ၶုၼ်သၢင်ၼႆႉ မိူၼ်ၸဝ်ႈသၢင်ႇဢွၼ်ႇ၊ ၶုၼ်ၽီၼႆႉသမ်ႉ မိူၼ်ၼင်ႇၵပီႇ။ ၶုၼ်ၽီၸတုရမႁႃႇရႃႇတိၵၼႆႉသမ်ႉ မိူၼ်ၼင်ႇပူႇၸွင်း။ ၼႆႉၵေႃႈ ၶဝ်ပႂ်ႉလုမ်းလႃးတူၺ်းထိုင် ဢၼ်ႁဝ်းလႆႈၵျၢင်ႉတိုဝ်းၵမ်တြႃးၼႆႉ ၸွင်ႇဝႃႈမၼ်းမျၢတ်ႈၼႃႇ ဝႃႈၼၼ် ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းတြႃးဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈၼႆ ၼႆႉၵေႃႈ ႁႂ်ႈႁဝ်းပေႃးႁူႉတီႈပွင်ႇတီႈပဵဝ်မၼ်းဢိတ်းၼိုင်ႈ။ ၸွင်ႇဝႃႈ ဢၼ်တီႈႁဝ်းဝႃႈမႃးတင်းသဵင်ႈၼႆႉ မၼ်းပဵၼ်ဢၼ်ႁဝ်းထုၵ်ႇလီႁူႉ ထုၵ်ႇလီပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈၼၼ်ၼႆႉ ၶဝ်ႈမႃးၼႂ်းတွၼ်ႈတီႈဢၼ်ႁဝ်းထုၵ်ႇလီမေႃဝႆႉဝၢင်းတူဝ်ဝၢင်းၸႂ်ယဝ်ႉၼႆႉ မေႃဝႆႉဝၢင်းတူဝ်ဝၢင်းၸႂ်ၸိူင်ႉႁိုဝ်ၼႆ ပေႃးမၼ်းပဵၼ်ဝိပသ်သၼႃႇလွၼ်ႉလွၼ်ႉၼႆတႄႉ ၸႂ်ဢၼ်မၼ်းတေပူင်ႉပိဝ်ၵႂႃႇၵႃႈဝႃႈၵႃႈပဵၼ်ၼႆႉ မၼ်းဢမ်ႇမီးဢမ်ႇပဵၼ်ၼႆ။ ၵွပ်ႈပိူဝ်ႈၼၼ် တိုဝ်ႉၸၼ်မႃးၼႂ်းတူဝ်ႁဝ်းၼႆႉၼႆႉၵေႃႈ မႃးဝူၼ်ႉထတ်းသၢင်တူၺ်းလီလီ ဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆႉ မၼ်းဢမ်ႇမီးလူးၼႆ တူဝ်ၵဝ်ၼႆႉ ဢမ်ႇၸႂ်ႈၶွင်ၵဝ်တႄႉလူးၼႆ မၼ်းပဵၼ်ဢၼတ်ႉတလူး။ ဢၼ်ၼႆႉမၼ်းပဵၼ်ၸိၵ်းပဵၼ်ယွတ်ႈပဵၼ်ၸွမ်ၶွင်ဝိပသ်သၼႃႇ ႁွင်ႉဝႃႈဢၼတ်ႉတသုတ်းယွတ်ႈၼၼ်ႉ။ ၸဵပ်းၵေႃႈၸဵပ်းထိုင်ၸိၵ်းထိုင်ၸွမ်ထိုင်ယွတ်ႈမၼ်းၼႃႇ ဢမ်ႇၸၢင်ႈလၢတ်ႈဢႃႈ။ ပေႃးဝႃႈမၼ်းၸဵပ်းသုတ်းယဝ်ႉၵေႃႈ တၢင်းသုၶဝႃႈတႄႉၵေႃႈ ဢမ်ႇၸၢင်ႈလၢတ်ႈဢႃႈ။ ႁဝ်းသမ်ႉယုမ်ႇၼၼ်ႉၼႃႇၼေႃႈ ႁဝ်းထၢင်ႇဝႃႈမၼ်းဢမ်ႇႁၢႆၼၼ်ႉၼႃႇ။ ႁဝ်းၵေႃႈၶၢႆႉၵႂႃႇၶၢႆႉမႃးတိၵ်းတိၵ်းၼၼ်ႉၼႃႇ ၶၢႆႉတူဝ်ၵေႃႈသမ်ႉၶၢႆႉၸႂ်ၼၼ်ႉၼႃႇ။ တၢင်းဝူၺ်ႇၽၢၼ်ႇမၼ်း လၵ်းလိင်းမၼ်းၼမ်ၼႃႇလူး တူဝ်ႁဝ်းၼႆႉ ၸႂ်ႁဝ်းၼႆႉ မၢင်ပွၵ်ႈၼႆႉ တူဝ်ၼႆႉယိူၼ်ႉလႆႈယူႇ ၸႂ်ၼႆႉၶၢႆႉၵေႃႈမီးလူး။ လၢႆးၶၢႆႉမၼ်းမီးလၢႆၶၢႆႉၼႃႇ တႄႉဝႃႈၶၢႆႉတူဝ်ၵေႃႈ မၢင်ပွၵ်ႈၶၢႆႉၸႂ်ၵေႃႈ ယင်းပဵၼ်ဢၼ်ပၢႆႈယူႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးပဵၼ်ဝိပသ်သၼႃႇလွၼ်ႉလွၼ်ႉ ႁဝ်းၵႆႉလၢတ်ႈၵႆႉဝႃႈၼၼ်ႉၼႃႇ ဢရသႃႇလႄႈသင် ပျေႃႇၸွမ်းၼၼ်ႉလႄႈသင် ဢၼ်လူႇၼၼ်ႉလႄႈသင် ဢၼ်တီႈတုၵ်ႉၶသဵင်ႈၼၼ်ႉလႄႈသင်ၼႆႉ တီႈမၼ်းပဵၼ်ယူႇမီးယူႇၼၼ်ႉ ၼင်ႇႁိုဝ်မၼ်းတေၸဵဝ်းသုတ်းၸဵဝ်းသဵင်ႈ ၼင်ႇႁိုဝ်တုၵ်ႉၶတေသုတ်းသဵင်ႈလႆႈၼၼ်ႉၼႆႉၵေႃႈ ၼင်ႇႁိုဝ်လႄႈ တၼ်ႇႁႃႇၵိလေႇသႃႇၼႆႉ တေဢမ်ႇႁဵတ်းႁၢင်ႈသၢင်ႈပွင်တိူဝ်ႉၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈသူၼ်းၽႆးၼၼ်ႉၼႃႇ။ လူမ်းႁႅင်းၽႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ ၼင်ႇႁိုဝ်လႄႈ ဢရသႃႇမၼ်းတေလီ ၼင်ႇႁိုဝ်မၼ်းပေႃးတေပျေႃႇမူၼ်ႈ မၼ်းပေႃးတေလႆႈလိုဝ်ႈၵိုတ်းလႆႈ ဢၼ်လွင်ႈဢၼ်ႁဵတ်းၵၢၼ်မၼ်းၼၼ်ႉ ၵေႃႈတေလႆႈၸႂ်ႉၶၢဝ်းယၢမ်းၼႆႉ ၸႂ်ႉထၢတ်ႈလိၼ်ၼမ်ႉလူမ်းၽႆး ၽဝ်တီႈၵိလေႇသႃႇၼႆႉ။ ၵွပ်ႈပိူဝ်ႈၼၼ်ၼႆႉ တႃႇတေၵႂႃႇၼိပ်ႉပၢၼ်ႇၼၼ်ႉၼႆႉ တေလႆႈဢဝ် တေလႆႈမီးၸဵပ်း ထိုင်တေၵႂႃႇလႆႈ။ ပေႃးဢမ်ႇမီးၸဵပ်း ၵႂႃႇဢမ်ႇလႆႈ။ တေလႆႈဢဝ်ၸဵပ်းၼၼ်ႉၼႃႇ ပဵၼ်သဵၼ်ႈတၢင်းမၼ်း၊ တုၵ်ႉၶၼၼ်ႉၼႃႇ ပဵၼ်သဵၼ်ႈတၢင်းမၼ်း၊ တေလႆႈၽၢၼ်ႇၸဵပ်း ၽၢၼ်ႇယၢပ်ႇ ၽၢၼ်ႇတုၵ်ႉၶ၊ တေလႆႈယိူၼ်ႉယၢပ်ႇ ၸွင်ႇတေလႆႈသႃႇ တုၵ်ႉၶဝႆႉမိူဝ်ႈထဝ်ႈ မိူဝ်ႈၼုမ်ႇ ထဝ်ႈမႃးၸင်ႇတေဢမ်ႇတုၵ်ႉၶဝႃႈ။ ပေႃးပျေႃႇမိူဝ်ႈၼုမ်ႇ ထဝ်ႈမႃးတေတုၵ်ႉၶဝႃႈ။ ပေႃးႁဝ်းၵုမ်ႇၵၼ်ၵိၼ်ၶွင်ၵဝ်ႇပျေႃႇယူႇ လူင်တူဝ်လိုမ်းၶိင်းဢေႃႈ ၵၢၼ်လီၵၢၼ်ထွတ်ႈၵေႃႈဢမ်ႇႁဵတ်း ၸႂ်ႉၶွင်ၵဝ်ႇတိၵ်းတိၵ်း ဝၢႆးမႃးၼႆႉ တုၵ်ႉၶဝႃႈ။ ၵူၼ်းႁဵတ်းၵၢၼ်ႁဵတ်းငၢၼ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢမ်ႇၶတ်းၸႂ်ႁႃဝႆႉ မိူဝ်ႈတိုၵ်ႉၼုမ်ႇတိုၵ်ႉၵၢမ်ႇ ပေႃးထဝ်ႈမႃးတုၵ်ႉၶ မီးငိုၼ်းလူး။ ပေႃးၶတ်းၸႂ်ႁဵတ်းႁႃဝႆႉ မိူဝ်ႈတိုၵ်ႉၼုမ်ႇတိုၵ်ႉၵၢမ်ႇၼႆၵေႃႈ ထဝ်ႈမႃးၵေႃႈ သမ်ႉသႃႇ ၵေႃႈပိူဝ်ႈႁႃဝႆႉယဝ်ႉၼႃႇ။ မၼ်းၵေႃႈဢမ်ႇတုၵ်ႉၶယဝ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ ႁဵတ်းၵၢၼ်တြႃးၼႆႉၼႆၵေႃႈ မိူဝ်ႈငဝ်ႈပိုင်းမၼ်းတႄႉၵေႃႈ တုၵ်ႉၶယူႇ ၸဵပ်းယူႇ။ ၵူၺ်းၵႃႈ ပေႃးပေႃးယဝ်ႉၵေႃႈ သမ်ႉႁၢႆၼင်ႇၵဝ်ႇ။ ၸင်ႇဝႃႈ ပေႃးတေၵႂႃႇၼိပ်ႉပၢၼ်ႇၼႆႉ တေလႆႈမီးၸဵပ်းမီးတုၵ်ႉၶ။ ပေႃးတေၶီႇလူတ်ႉၶီႇၵႃးၼႆႉ တေလႆႈမီးၼမ်ႉမၼ်းၼၼ်ႉၼႃႇ တေလႆႈမိူဝ်းလႆႈၼၼ်ႉ မိူၼ်ၼၼ်ၼႃႇ။ ဢၼ်ႁဝ်းၸၢင်ႈတိုၵ်းၵမ်ၵၼ်ယူႇၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်ၼႃႇ မိူၼ်ၼၼ်ၼႃႇ။ ၸင်ႇဝႃႈ မၼ်းပဵၼ်ယွတ်ႈပဵၼ်ပၢႆမၼ်းၼႆႉၼႃႇ တူဝ်လႄႈသင် ၸႂ်လႄႈသင် ၸိူဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸႂ်တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ တူၺ်းသႂ်လီလီ တီႈမၼ်းပဵၼ်ယူႇ မီးယူႇ တီႈဢၼ်ယူႇၼႂ်းမၢၵ်ႇတူဝ် မၢၵ်ႇ ယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ တီႈဝႃႈပဵၼ်ၸႂ်ႁဝ်းၼႆႉၵေႃႈ ႁဝ်းၵေႃႈသမ်ႉဢမ်ႇဢုပ်ႉပိူင်ႇလႆႈ ႁဝ်းၵေႃႈဢမ်ႇၸၢင်ႈၵႂႃႇၸီႉသင်ႇလႆႈမၼ်း ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇ ၵႃႈဝႃႈၵႃႈပဵၼ်။ ပေႃးဝႃႈမၼ်းပဵၼ်ၸႂ်ၶွင်ႁဝ်းတႄႉတႄႉ မၼ်းလူဝ်ႇဢုပ်ႉပိူင်ႇလႆႈယူႇ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇလႆႈၼႆလႄႈ ႁႂ်ႈႁဝ်းတႅပ်းတတ်းသိၼ်ၸႂ်ဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶဝ် ဢၼတ်ႉတ။ ၵေႃႈလႄႈ သၢမ်မႃးၼႆႉ မႃးတီႈဝေႇတၼႃႇ၊ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇ။ ၵမ်ႈၼမ် ၵူၼ်းႁဝ်းၼႂ်းလေႃးၵလူင်ၼႆႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ၵမ်းၼႆႉ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်း။ ဢၼ်ၼႆႉ မႃးတွၼ်ႈထိုင်ဝေႇတၼႃႇယဝ်ႉဢႃႈ။ ႁဝ်းၵေႃႈသမ်ႉၶိုၼ်းငၢမ်ႇၸွမ်း မိူဝ်ႈပူၼ်ႉမႃး ဢၼ်ႁဝ်းလႆႈႁေႃးတြႃးဝႆႉ ဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းမႃးႁွတ်ႈၸွတ်ႇထိုင်တီႈၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ ၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ မိူဝ်ႈလိူၼ် 8 မူၼ်းတႆး လိူၼ် 9 မူၼ်းၶိုၼ် ၽၢႆႇမိူင်းၼၼ်ႉလႄႈသင် လႆႈႁေႃးထမ်ႇမၸၵ်ႉၵပ်ႉပဝတ်ႉတၼသုတ်ႈ ယဝ်ႉၵႂႃႇယဝ်ႉ ၽီၶဝ်သၢင်ၶဝ်ၵေႃႈ လႆႈတြႃးထူးတြႃးမျၢတ်ႈၵႂႃႇ လၢႆဢသင်ႇၶေႇ လၢႆလၢၼ်ႉၵုၵ်ႉတေႇမၼ်းၼႆႉ တေလႆႈထူပ်းတြႃးထူးတြႃးမျၢတ်ႈၵႂႃႇ။ လိူဝ်သေၼၼ်ႉ ၸဝ်ႈၵေႃးတၺ်ႇၺ တူၵ်းပဵၼ်သေႃးတႃႇပၼ်ႇ။ ၵမ်းၼႆႉ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈႁေႃးတြႃး မိူဝ်ႈလိူၼ်လွင်ႈ 1 ၶမ်ႈ လိူၼ် 8 တႆးလွင်ႈ 1 ၶမ်ႈ လိူၼ် 9 မိူင်းလွင်ႈ 1 ၶမ်ႈၼႆႉ ၸင်ႇတေႁေႃးတြႃး ဢၼတ်ႉတလၵ်ႉၶၼသုတ်ႈ ၵပ်းၵၢႆႇလူၺ်ႈလွင်ႈၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဝႃႈလူၺ်ႈလွင်ႈတၢင်း ရူႇပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ။ ပေႃးႁေႃးတြႃး ဢၼတ်ႉတလၵ်ႉၶၼသုတ်ႈ မိူဝ်ႈလိူၼ် 8 လွင်ႈ 1 ၶမ်ႈ သုတ်းသဵင်ႈၵႂႃႇယဝ်ႉၼႆၵေႃႈ ၸဝ်ႈၵေႃးတၺ်ႇၺ တူၵ်းပဵၼ်ရႁၼ်းတႃႇၵႂႃႇ၊ ၸဝ်ႈဝပ်ႉပ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵေႃႈလႆႈမႃးသိုပ်ႇႁေႃးတြႃးထႅင်ႈ ၶမ်ႈၶိုၼ်း ဝၼ်းတူၼ်ႈသွင် ႁွင်ႉဝႃႈ လိူၼ် 8 လွင်ႈ 2 ၶမ်ႈ လိူၼ် 9 လွင်ႈ 2 ၶမ်ႈ ၽၢႆႇမိူင်းၼၼ်ႉ ႁေႃးတြႃး ဢၼတ်ႉတလၵ်ႉၶၼသုတ်ႈထႅင်ႈၼႆၵေႃႈ ပေႃးႁေႃးတြႃးမႃးထိုင်တွၼ်ႈတီႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတၼႆၵေႃႈ ၸဝ်ႈဝပ်ႉပၼၼ်ႉ တူၵ်းပဵၼ်ရႁၼ်းတႃႇၵႂႃႇ၊ ၸဝ်ႈၽတ်ႉတိယၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵေႃႈလႆႈထိုင်မႃး ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆလႄႈ ႁဝ်းဝႃႈ ၶမ်ႈၶိုၼ်း လိူၼ် 8 လွင်ႈ 3 ၶမ်ႈၼၼ်ႉ လိူၼ် 9 လွင်ႈ 3 ၶမ်ႈ ၽၢႆႇမိူင်းၼၼ်ႉၼႆၵေႃႈ မႃးၶိုၼ်းသိုပ်ႇႁေႃးတြႃး ဢၼတ်ႉတလၵ်ႉၶၼသုတ်ႈ ဝႃႈလူၺ်ႈလွင်ႈဢတ်ႉတလႄႈဢၼတ်ႉတ။ ဝႃႈလူၺ်ႈလွင်ႈဢတ်ႉတလႄႈဢၼတ်ႉတ သမ်ႉဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁွင်ႉဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ မႃးၵႅမ်ၸွမ်း ထမ်ႇမၸၵ်ႉၵပဝတ်ႉတၼၼ်ႉ မႃးၵႅမ်ၸွမ်း ဢၼတ်ႉတလၵ်ႉၶၼသုတ်ႈ။ ဢဝ်ၼႂ်းသုတ်ႇဢၼတ်ႉတလၵ်ႉၶၼသုတ်ႈလႄႈ ဢဝ်ၼႂ်းဢၽိထမ်ႇမႃႇၼႆႉ မႃးလေႃးၵၼ် မႃးၵႅမ်လေႃးၵၼ် ႁဵတ်းၵၢၼ်ၸွမ်းၵၼ်ၼႃႇ။ ပေႃးဝႃႈမႃးႁဵတ်းၵၢၼ်ၸွမ်းၵၼ်ယဝ်ႉၼႆၵေႃႈ ထိုင်တီႈႁေႃးတြႃး ၵဵဝ်ႇလူၺ်ႈလွင်ႈဢတ်ႉတလႄႈဢၼတ်ႉတ။ ၵွပ်ႈပိူဝ်ႈၵူၼ်းႁဝ်းၼႂ်းလေႃးၵလူင် ဢၼ်ဝႃႈၼႆႉ မၼ်းမီးလွင်ႈတၢင်းယုမ်ႇယမ်ၽိတ်းပိူင်ႈဝႆႉၼႆလႄႈ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်း၊ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ၊ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ။ သင်ဝႃႈမၼ်းမၼ်ႈၵိုမ်းတႄႉ ႁဵတ်းသင်ၵူၼ်းႁဝ်းတေၸဵပ်း တေပူၺ်ႇ တေမႆႈ တေၶႆႈ တေၼၢဝ် တေထဝ်ႈ တေၵႄႇ ႁဵတ်းသင် တီႈတႄႉမၼ်းဢမ်ႇၸႂ်ႈ။ သင်ဝႃႈမၼ်းပဵၼ်သုၶတႄႉၼႆ ႁႂ်ႈမီးလွင်ႈတၢင်းၵတ်းယဵၼ်သၢမ်းသႃႇၵူၺ်း၊ လွင်ႈတၢင်းၶီၸႂ်မွင်ၸႂ်ၼႆႉ ယႃႇပေမၼ်းမီး တီႈတႄႉမၼ်းဢမ်ႇၸႂ်ႈ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉ ယႃႇပေမၼ်းထဝ်ႈမၼ်းပဵၼ် ယႃႇပေမၼ်းတၢႆ ႁႂ်ႈမိူၼ်ၸႂ်မိူၼ်ၶေႃး ၵူႈၵေႃႉၵူႈၵူၼ်း၊ ယႃႇပေမၼ်းမီးလွင်ႈတၢင်းထၢၼ်ႇ ႁႂ်ႈႁၢင်ႈလီႁၢင်ႈငၢမ်းမိူၼ်ၵၼ်သဵင်ႈသဵင်ႈ၊ မၢၵ်ႈမီးလီပဵၼ်မိူၼ်ၵၼ်သဵင်ႈသဵင်ႈ၊ ယႃႇပေၶီၵႄႈ ယႃႇပေၶွႆၵၼ် ႁႂ်ႈမီးမိူၼ်ၵၼ်မူတ်းမူတ်း၊ ႁၢင်ႈလီၵေႃႈႁၢင်ႈလီမိူၼ်ၵၼ်သဵင်ႈသဵင်ႈ၊ ၶၢဝ်ၵေႃႈၶၢဝ်သဵင်ႈသဵင်ႈ လမ်ၵေႃႈလမ်သဵင်ႈသဵင်ႈ ၼၼ်ႉၼႃႇၼေႃႈ။ ၵူၺ်းၵႃႈ မၼ်းဢမ်ႇပဵၼ် မၼ်းဢမ်ႇၸႂ်ႈၼႆလႄႈ ၵွပ်ႈပိူဝ်ႈဢမ်ႇႁၼ်ဢမ်ႇႁူႉလႄႈ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉလႄႈ ႁဵတ်းႁႂ်ႈဝေႇၼေႇယသတ်ႉတဝႃႇၼႆႉ ပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ ၼႂ်းသင်ႇၶႃႇရ တီႈမၼ်းယၢဝ်းၼၢၼ်း ပေႃးတၢၼ်ႇၼႆႉ လႆႈတီႈၵိူတ်ႇ ၵိူတ်ႇတၢႆ တၢႆထႅင်ႈၵႃႈႁိုဝ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ် တီႈတႄႉမၼ်းၼႆႉ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်းဝႃႈ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶဝႃႈ။ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ။ ဢဝ်တင်ႈတႄႇ ရူႇပၶၼ်ႇထႃႇဢၼိၸ်ႉၸႃႇ ရူႇပၶၼ်ႇထႃႇတုၵ်ႉၶႃႇ ရူႇပၶၼ်ႇထႃႇဢၼတ်ႉတႃႇ၊ ဝိၺၢၼ်ႇၼၶၼ်ႇထႃႇဢၼိၸ်ႉၸႃႇ ဝိၺၢၼ်ႇၼၶၼ်ႇထႃႇတုၵ်ႉၶႃႇ ဝိၺၢၼ်ႇၼၶၼ်ႇထႃႇဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇဢၼိၸ်ႉၸႃႇ ဝေႇတၼႃႇၼၶၼ်ႇထႃႇတုၵ်ႉၶႃႇ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ သၺ်ႇၺႃႇၼၶၼ်ႇထႃႇတုၵ်ႉၶႃႇ သၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇဢၼိၸ်ႉၸႃႇ သင်ႇၶႃႇရၼၶၼ်ႇထႃႇတုၵ်ႉၶႃႇ သင်ႇၶႃႇရၼၶၼ်ႇထႃႇဢၼတ်ႉတႃႇ ဝႃႈ။ တီႈတႄႉ ပေႃးမႃးႁုပ်ႈႁူဝ် မူတ်းမူတ်းသဵင်ႈသဵင်ႈၼႆၵေႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း။ ယွၼ်ႉပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်းၼႆ ၸင်ႇႁွင်ႉဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ။ ယွၼ်ႉဝႃႈ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆလႄႈ ၸင်ႇဝႃႈ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼၼ်ႉၼႃႇ။ ပေႃးႁုပ်ႈၶၼ်ႇထႃႇႁႃႈပိူင် မီးသၢမ်တူဝ်ၵူၺ်းၼင်ႇၵဝ်ႇ၊ ၸႂ် ၸေႇတသိၵ်ႈ ရုပ်ႈၵူၺ်းၼင်ႇၵဝ်ႇ၊ မီးသၢမ်တူဝ်ၵူၺ်း။ ပေႃးႁုပ်ႈဝႃႈ မီးသွင်တူဝ်ၵူၺ်း ရုပ်ႈလႄႈၼၢမ်ႇဢႃႈ။ ပေႃးႁုပ်ႈတႄႉတႄႉဝႃႈ မီးတူဝ်လဵဝ်ၵူၺ်း။ ၵွပ်ႈပိူဝ်ႈၼၼ် မီးဢတ်ႉတတူဝ်လဵဝ်ၵူၺ်း ပေႃးႁုပ်ႈတႄႉတႄႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဝႃႈမႃး မိူဝ်ႈပူၼ်ႉမႃးယဝ်ႉၼႆႉၵေႃႈ ႁဝ်းသမ်ႉၶိုၼ်းမႃးတွၼ်ႈၼႂ်းဝေႇတၼႃႇ ၼၶၼ်ႇထႃႇဢၼတ်ႉတႃႇၼႆႉ။ ၵွပ်ႈပိူဝ်ႈမႃးႁွတ်ႈထိုင်ဝေႇတၼႃႇ မၢင်ပွၵ်ႈဝေႇတၼႃႇဝႃႈၼႆႉ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈတုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်ၼႆႉ။ ပေႃးႁဝ်းမႃးထတ်းသၢင်တူၺ်း ႁဝ်းမီးၵၼ်ၵူႈၵေႃႉၼႆႉ တီႈဝႃႈၵိူတ်ႇမႃးၼႆႉ တီႈဝႃႈလုၵ်ႉတင်ႈတႄႇၸဝ်ႉမႃးလႄႈ တီႈယုမ်ႉယုမ်ႉၶူဝ်ၶူဝ် ၸူမ်းၸူမ်းသိူဝ်းသိူဝ်း ဢမ်ႇမီးၼင်ႇၵဝ်ႇ။ မီးၵေႃႈမီးပဵၼ်ပွၵ်ႈပဵၼ်ၵမ်း၊ ပေႃးၵၢင်ဝၼ်းမႃး ပဵၼ်မဵဝ်းၼိုင်ႈယဝ်ႉဝႃႈ။ ႁဝ်းဝႃႈ ပေႃးၵၢင်ၼႂ်ၸဝ်ႉ ၸဝ်ႉမႃးၶၢၼ်ႉၼေႃႈ ၶၢၼ်ႉလုၵ်ႈၵေႃႈၼေႃႈ ပဵၼ် တီႈဝႃႈတုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်ၼၼ်ႉၼေႃႈ။ ၵေႃႈၼႆ ပေႃးတိုၼ်ႇမႃး ဢမ်ႇၵတ်းပူၼ်ႉ မႆႈပူၼ်ႉ သုၶဢိတ်းၼိုင်ႈ ပဵၼ်သုၶဝေႇတၼႃႇၼႃႇ။ ၵေႃႈၼႆ ပေႃးမႆႈပူၼ်ႉတီႈၼႃႇ သႅပ်ႇပူၼ်ႉတီႈၼႃႇ ႁွၼ်ႉပူၼ်ႉတီႈၼႃႇ ပဵၼ်တုၵ်ႉၶလူးၵမ်းၼႆႉ။ ၸႂ်ငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ် ၸႂ်ၸႃႉ ၸႂ်ဢမ်ႇလီ ပဵၼ်တုၵ်ႉၶဝေႇတၼႃႇၼႃႇ။ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ် ပဵၼ်သုၶဝေႇတၼႃႇၼႃႇ။ ပျေႃႇၵေႃႈဢမ်ႇၸႂ်ႈ ဢမ်ႇပျေႃႇၵေႃႈဢမ်ႇၸႂ်ႈ၊ သိူဝ်းၵေႃႈဢမ်ႇၸႂ်ႈ ဢမ်ႇသိူဝ်းၵေႃႈဢမ်ႇၸႂ်ႈ ပဵၼ်ဢုပဵၵ်ႉၶႃႇၼႃႇ။ ၼိုင်ႈၶိင်ႇၼိုင်ႈၶၢဝ်းၼိုင်ႈယၢမ်းၼႆႉ ယင်းဢမ်ႇမိူၼ်ၵၼ်ၼေႃႈ။ တီႈဝႃႈ ႁဝ်းသေၸႂ် ႁဝ်းတုၵ်ႉၶၸႂ်ၵႃႈႁိုဝ်ၵေႃႈ ႁွင်ႉႁႆႈလႄႈ ႁႆႈတင်းဝၼ်းတင်းၶိုၼ်းၵေႃႈ ဢမ်ႇပဵၼ်လႆႈလူးၼႃႇ။ ပေႃႈႁဝ်းတၢႆ မႄႈႁဝ်းတၢႆၵေႃႈ မိူၼ်ၵၼ်ၼႃႇ။ ပေႃႈႁဝ်းတၢႆဝႃႈ မႄႈႁဝ်းတၢႆဝႃႈၼႆၵေႃႈ ႁႆႈလႄႈ ႁႆႈတင်းဝၼ်းတင်းၶိုၼ်းၼႆႉ ဢမ်ႇပဵၼ်လႆႈၼင်ႇၵဝ်ႇ။ မိူဝ်ႈၶူဝ်ၵေႃႈ မီးယူႇၼင်ႇၵဝ်ႇၼၼ်ႉ ႁဝ်းဢမ်ႇတၼ်းတူၺ်းၵႄႈ။ တႄႇဝႃႈ တီႈၼမ်ႉႁူၼမ်ႉတႃ တင်းၸဝ်ႉတင်းလႃႈတင်းၶမ်ႈ ဢမ်ႇပဵၼ်လႆႈ။ တီႈႁဝ်းယုမ်ႉမႆႈလႆႈၶူဝ်ဝႆႉ ဢူဝ်ႈ တင်ႈတႄႇၸဝ်ႉထိုင်ၶမ်ႈၵေႃႈ သမ်ႉဢမ်ႇပဵၼ်လႆႈၼင်ႇၵဝ်ႇ။ ပေႃးပဵၼ်လႆႈ သမ်ႉပဵၼ်ၵူၼ်းယွင်ႇဢႃႈၼေႃႈ။ ယုမ်ႉယူႇၶူဝ်ယူႇဢႃႈ ၵူၼ်းယွင်ႇဢႃႈ ဢမ်ႇႁဵတ်းလႆႈၼင်ႇၵဝ်ႇ။ မၢင်ပွၵ်ႈၵေႃႈ ၸႂ်လမ်ၼင်ႇၵဝ်ႇ ၵူၼ်းယွင်ႇၼႆႉ။ တီႈႁႆႈတီႈႁွင်ႉယူႇ တီႈတီႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၼ်းယွင်ႇၵေႃႈ ယင်းဢမ်ႇပဵၼ်ၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းမၼ်ႈၵိုမ်းတႄႉၼၼ်ႉၼႃႇ။ ပေႃးဝႃႈတႄႉ တုၵ်ႉၶၵေႃႈ ဢမ်ႇမၼ်ႈၵိုမ်း၊ သုၶၵေႃႈ ဢမ်ႇမၼ်ႈၵိုမ်း၊ ဢုပဵၵ်ႉၶႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်းၼႆႉၼႃႇ။ ပေႃးတေဢဝ်တီႈယမ်ယမ်မၼ်းဝႃႈတႄႉၼႆၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးဢဝ်လၢႆးႁဵတ်းမၼ်းဝႃႈတႄႉတႄႉ လၢႆးပရမတ်ႉထသဵတ်ႈၸႃႇဝႃႈတႄႉတႄႉ ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ႁူဝ်ၸဵပ်း ႁူဝ်ဢမ်ႇမီး၊ ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၶႃၶိုၼ်ႈ ၶႃဢမ်ႇမီး၊ ၸဵပ်းၵေႃႈဢမ်ႇမီး ဢမ်ႇၸႂ်ႈၵဝ် ဢၼတ်ႉတႃႇ။ ဢႅဝ်ၸဵပ်း ဢႅဝ်ဢမ်ႇမီး၊ ၸဵပ်းၵေႃႈဢမ်ႇမီး ပဵၼ်ဢၼတ်ႉတႃႇ။ တွင်ႉၸဵပ်း တွင်ႉဢမ်ႇမီး၊ ၸဵပ်းၵေႃႈဢမ်ႇမီး ပဵၼ်ဢၼတ်ႉတႃႇ။ ၸႂ်တီႈပုတ်းတီႈၶၢတ်ႇဢႃႈ ၸႂ်ၼႆႉၸဵပ်းၼႃႇ လိူဝ်ဢူၵ်းလိူဝ်ၸႂ်ၼႃႇ။ ဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းပဵၼ်ဝေႇတၼႃႇသဵင်ႈသဵင်ႈ။ ၸႂ်ၵေႃႈဢမ်ႇမီး ဢၼ်ၸဵပ်းၵႅၼ်ႇၼႆႉၵေႃႈဢမ်ႇမီး ပဵၼ်ဢၼတ်ႉတႃႇ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵေႃႈဢမ်ႇမီး ၸဵပ်းၼႆႉၵေႃႈဢမ်ႇမီး ပဵၼ်ဢၼတ်ႉတႃႇ။ ဢမ်ႇမီးၼႆႉ ၸဵပ်းတူဝ်ဢမ်ႇမီး ၸဵပ်းၸႂ်ဢမ်ႇမီးၼႆႉ ၸဵပ်းယူႇၼႆႉၵေႃႈဢမ်ႇမီး မၼ်းပဵၼ်ဢၼတ်ႉတႃႇ ၶွင်ဝႃႈၸိူင်ႉၼၼ်ၼႃႇ။ ဢၼ်ၼၼ်ႉႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးမႃးထိုင်တွၼ်ႈဢၼ်ၼႆႉယဝ်ႉၼႆၵေႃႈ ၸဝ်ႈၽတ်ႉတိယၼႆႉ တူၵ်းပဵၼ်ရႁၼ်းတႃႇ ၶိုၼ်ႈၵမ်းလဵဝ်ၵၼ် သၢမ်မၢၵ်ႈသၢမ်ၽူဝ်ႇ ၵွပ်ႈပိူဝ်ႈပဵၼ်သေႃးတႃႇပၼ်ႇမႃးယဝ်ႉၼႆလႄႈ ပေႃးလႆႈမႃးထွမ်ႇငိၼ်းၶဝ်ႈၸႂ် ၼႂ်းဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ၵွပ်ႈပိူဝ်ႈဢၼုလေႃးမၺၢၼ်ႇၼႆႉ မၼ်းၵိူတ်ႇၶိုၼ်ႈတီႈၼၼ်ႈယဝ်ႉ။ ပေႃးမၼ်းၵိူတ်ႇၶိုၼ်ႈတီႈၼၼ်ႈယဝ်ႉၼႆၵေႃႈ ယၵ်ႉတူၺ်းတီႈၼၼ်ႈၼႆ ၸဵပ်းတီႈမၼ်းပဵၼ်ယူႇၼႆႉၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၵွပ်ႈပိူဝ်ႈတူဝ်လႄႈၸႂ်မၼ်း မႃးၸူးဝႆႉတီႈၸဵပ်းၼၼ်ႉၼေႃႈ ဢၼ်တႃႇႁႃႈပိူင်ၼႆႉ။ ပေႃးဝႃႈၸဵပ်းႁဵတ်းၵၢၼ်ယဝ်ႉၼႆၵေႃႈ ႁဝ်းတေလႆႈပွင်ႇ ၸဵပ်း ပေႃးၸဵပ်းပဵၼ်ၽူႈဢွၼ်ႁူဝ်ၼႆၼႆႉ သၺ်ႇၺႃႇ သင်ႇၶႃႇရ ရုပ်ႈ ဝိၺ်ႇၺၢၼ်ႇ မႃးၸူးတီႈၸဵပ်း ဢၼ်ၼႆႉႁွင်ႉဝႃႈ ပဵၼ်ၶၼ်ႇထႃႇၸူး။ ၵေႃႈၼႆႉ ၸဵပ်းသမ်ႉမီးတီႈၼိုင်ႈ ဢၼ်ႁူႉၸဵပ်းသမ်ႉမီးတီႈၼိုင်ႈ ဢၼ်ႁၼ်ၸဵပ်းသမ်ႉမီးတီႈၼိုင်ႈ ဢၼ်ၼၼ်ႉ ပႆႇၸႂ်ႈဝႃႈ မၼ်းၸူးတိူဝ်ႉ။ ပေႃးမိူဝ်ႈလႂ်မၼ်းမႃးၸူႉၵၼ်ၼႃႇ တိုၼ်းႁၼ်ၵေႃႈယဝ်ႉ တိုၼ်းႁူႉၵေႃႈယဝ်ႉ တိုၼ်းမီးၵေႃႈယဝ်ႉ မၼ်းယူႇတီႈလဵဝ်ၵၼ်သဵင်ႈသဵင်ႈ။ ဢၼ်ၼႆႉပဵၼ်ဢၼုလေႃးမၺၢၼ်ႇ ပဵၼ်မၵ်ႉသမႃႇၵီႇ ဢၼ်ၼႆႉပိူၼ်ႈႁွင်ႉမၵ်ႉၽွမ်ႉႁူမ်ႈၼႆႉ မၼ်းၽွမ်ႉႁူမ်ႈတီႈၼၼ်ႈၼႃႇ ပိူၼ်ႈႁွင်ႉဝႃႈ ပဵၼ်မၵ်ႉသမႃႇၵီႇၼၼ်ႉၼႃႇ ပဵၼ်မၵ်ႉၽွမ်ႉႁူမ်ႈတီႈၼၼ်ႈ ဢၼုလေႃးမၺၢၼ်ႇၼႆႉ ၵိူတ်ႇၶိုၼ်ႈတီႈၼၼ်ႈ။ ပေႃးပဵၼ်ၼၼ်ၵေႃႈ တတ်းတီႈၼၼ်ႈၵမ်းလဵဝ်။ ပေႃးမၼ်းတတ်းတီႈၼၼ်ႈယဝ်ႉၼႆၵေႃႈ ၶိုၼ်ႈၵမ်းလဵဝ်ၵၼ်ၼႃႇ သတၵႃႇမိမၵ်ႉ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇ တူၵ်းပဵၼ်ရႁၼ်းတႃႇ ၸဝ်ႈၽတိယ။ ရႁၼ်းတႃႇၼႆႉ ပွင်ႉမႃးယူႇသၢမ်သူႇ ၽြႃးပဵၼ်ၸဝ်ႈၵေႃႈ ပဵၼ်သီႇသူႇဢေႃႈၼႃႇ။ ၼႂ်းလူၵ်ႈလေႃးၵလူင်ၼႆႉ ၸဝ်ႈရႁၼ်းတႃႇၼႆႉ ၽြႃးပဵၼ်ၸဝ်ႈႁဝ်းၼိုင်ႈသူႇၵေႃႈ ပဵၼ်ရႁၼ်းတႃႇၼင်ႇၵဝ်ႇ၊ ၵူၺ်းၵႃႈ ပဵၼ်ဢရႁၼ်တႃႇ သမ်ႇမႃႇသမ်ႇပုတ်ႉထ ပဵၼ်ရႁၼ်းတႃႇ တီႈဢမ်ႇလူဝ်ႇလႆႈမီးသြႃႇသုမႃး။ ၵူၺ်းၵႃႈ ရႁၼ်းတႃႇ ဢၼ်တီႈဝႃႈမႃးၼႆႉ ဢၼ်ႁွင်ႉဝႃႈ မႁႃႇသႃႇဝၵ ဢၵ်ႉၵရသႃႇဝၵၼႆႉ တေလႆႈမီးၶူးမီးသြႃႇ တေလႆႈႁၼ်လႆႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ရႁၼ်းတႃႇ တီႈဢၼ်ဢမ်ႇလူဝ်ႇမီးၶူးမီးသင်ႇမီးသွၼ် ပဵၼ်ၵေႃႉဢၼ်ႁၼ်တြႃးႁင်းၵူၺ်းၼႆႉ ပဵၼ်ပုတ်ႉထၸဝ်ႈ။ လိူဝ်သေၼၼ်ႉ ႁၼ်ယဝ်ႉဢမ်ႇၵႃးၼႆႉ သမ်ႉသွၼ်ပိူၼ်ႈ သင်ႇသွၼ်ႁႂ်ႈပိူၼ်ႈ ပေႃးလႆႈႁၼ်ၸွမ်းၼႆႉ ပဵၼ်ပုတ်ႉထၸဝ်ႈ။ ၸဝ်ႈၵေႃးလၼ်ႇယ ပဵၼ်ရႁၼ်းတႃႇ ပဵၼ်မႁႃႇသႃႇဝၵ ၸဝ်ႈၼိုင်ႈၼႆႉ ယဝ်ႉၵေႃႈ ၸဝ်ႈဝပၵေႃႈ ပဵၼ်မႁႃႇသႃႇဝၵ ၸဝ်ႈၼိုင်ႈ၊ ၸဝ်ႈၽတိယၼႆႉၵေႃႈ ပဵၼ်ၸဝ်ႈမႁႃႇသႃႇဝၵ ၵေႃႉၼိုင်ႈ။ ၵေႃႈၼႆ ႁွတ်ႈထိုင်မႃးတီႈၸဝ်ႈမႁႃႇၼၢမ်ႇၼၼ်ႉၼႆႉၵေႃႈ မၼ်းၸဝ်ႈၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇတီႈၼၼ်ႈ၊ ပေႃးလႆႈထွမ်ႇငိၼ်း ဢၼတ်ႉတလၵ်ႉၶၼႃႇသုတ်ႈ သဵတ်ႈသဵင်ႈၵႂႃႇယဝ်ႉၼႆၵေႃႈ ၵေႃႈၼႆ ၸဝ်ႈမႁႃႇၼၢမ်ႇၼႆႉ သမ်ႉပဵၼ်လွင်း ပဵၼ်ၵႅမ် ပဵၼ်ၵႅမ်ၸဝ်ႈမႁႃႇၼၢမ်ႇ ပႆပဵၼ်ဢရိယႃႇတိူဝ်ႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း ၸင်ႇတေႁူႉပူၼ်ႉတင်းမူတ်းတင်းသဵင်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ယွၼ်ႉဝႃႈ ဢမ်ႇမၼ်ႈၵိုမ်းလႄႈ ပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရၼႆႉ ပဵၼ်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းသဵင်ႈၼႆႉ တြႃးတင်းသဵင်ႈၼႆႉ ပဵၼ်ဢၼတ်ႉတ။ လႆႈပွင်ႇၸႅင်ႈလႅင်းၸႂ် ဢၼတ်ႉတ ယႃႇပေဢဝ်ၼမ်ၼႆႉၼႃႇ။ မၼ်းမီးၵႃႈထမ်းတင်းသဵင်ႈၼႆႉၵေႃႈ လူဝ်ႇလႆႈပွင်ႇၸႅင်ႈလႅင်းၸႂ် ဢၼတ်ႉတတူဝ်လဵဝ်ၵေႃႈ ယဝ်ႉတီႈၼၼ်ႈယဝ်ႉ။ ပေႃးပဵၼ်ၼၼ်မႃးၵေႃႈ ၽြႃးပဵၼ်ၸဝ်ႈၵေႃႈႁေႃးယဝ်ႉၵေႃႈ ၶဝ်ၵေႃႈလႆႈႁဵတ်းတြႃးၼႆႉ ထွမ်ႇတြႃး ၵျၢင်ႉတြႃးၵႂႃႇၵေႃႈ တူၵ်းပဵၼ်ရႁၼ်းတႃႇၵႂႃႇသၢမ်ပႃး။ ၸဝ်ႈမႁႃႇၼၢမ်ႇ ပဵၼ်သေႃးတႃႇပၼ်ႇ၊ ၸဝ်ႈဢသၸ္ၸိ ပဵၼ်ၵႅမ်သေႃးတႃႇပၼ်ႇ ႁွင်ႉဝႃႈပဵၼ်လွင်းသေႃးတႃႇပၼ်ႇ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃး ဝၼ်းမိူဝ်ႈႁိုဝ်းမႃး ႁဝ်းၵေႃႈသမ်ႉၶိုၼ်းသိုပ်ႇႁေႃး သၺ်ႇၺႃႇလႄႈ သင်ႇၶႃႇရ။ မိူဝ်ႈၼႆႉတႄႉၵေႃႈ ႁဝ်းႁေႃးၵဵဝ်ႇလူၺ်ႈလွင်ႈဝေႇတၼႃႇ ၼႃႈၶၼ်ႇထႃႇ ဢၼတ်ႉတႃႇ ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဝ်းႁဵတ်းၸိူင်ႉၼႆ ႁဝ်းႁတ်းၸိူင်ႉၼႆယဝ်ႉၼႆၵေႃႈ ႁဝ်းၵေႃႈတေပဵၼ်ၼွင်ႉၶွင်ၸဝ်ႈ ပေႃးပဵၼ်သေႃးတႃႇပၼ်ႇၵေႃႈ ပဵၼ်ၼွင်ႉၶွင်ၸဝ်ႈမႁႃႇၼၢမ်ႇ၊ ပေႃးတေသိုပ်ႇႁဵတ်းၵၢၼ်တြႃးၶိုၼ်ႈၵႂႃႇၼႆၵေႃႈ ပဵၼ်ၼွင်ႉၶွင်ၸဝ်ႈၽတိယ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ၼႂ်းၸဵပ်းတူဝ်ၼႆႉၵေႃႈ ႁဝ်းၵေႃႈတေပဵၼ်ၵႅမ်ၶဝ် ပဵၼ်လွင်းၶဝ်ၵႂႃႇ ပဵၼ်လုၵ်ႈၼွင်ႉၶဝ်ၵႂႃႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းမီးၼမ်ႉတွၼ်းၽွၼ်းလီ တႃႇသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈတႄႉတႄႉ။ ပုၼ်ႈတႃႇဢၼ်ႁဝ်းတေမႃးၵျၢင်ႉတိုဝ်းၵမ်ပတိပတ်ႉၼႆႉ မၼ်းမီးပုၼ်ႈၽွၼ်းဢၼ်ယႂ်ႇၼႃႇ ယဝ်ႉၵေႃႈ မီးၵႃႈမီးၶၼ်တႄႉတႄႉ။ ၵႂၢမ်းထႆးႁွင်ႉဝႃႈ မီးဢိတ်ႉထိၽူၼ်းၼၼ်ႉၼႃႇၼေႃႈ၊ မီးဢိတ်ႉထိၽူၼ်းတေႃႇသႃႇသၼႃႇပုတ်ႉထၸဝ်ႈတႄႉတႄႉ။ ၵွပ်ႈပိူဝ်ႈ ဢၼတ်ႉတဢၼ်ဝႃႈၼၼ်ႉ မၼ်းလႃႈလီႈလႃႈလီႈလၢတ်ႈလႆႈ၊ လႃႈလီႈလႃႈလီႈႁဵတ်းလႆႈ၊ လႃႈလီႈယွမ်းႁပ်ႉလႆႈ။ ပေႃးမၼ်းဝူၼ်ႉဢၼတ်ႉတၼႆႉ မၼ်းဢမ်ႇၶႂ်ႈလႆႈ ဢမ်ႇၶႂ်ႈဢဝ်။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸၢင်ႈလၢတ်ႈထိုင်တီႈထိုင်တၢင်းလႆႈ။ ပေႃးမၼ်းဢမ်ႇႁဵတ်းတႄႉ ဢမ်ႇၸၢင်ႈတိုဝ်းၵမ်တႄႉၼႆႉ မၼ်းဢမ်ႇၸၢင်ႈလၢတ်ႈလႆႈၼၼ်ႉၼႃႇ။ ပဵၼ်ၸိူင်ႉၼၼ်ၼႆလႄႈ ဢၼ်ၼႆႉၵေႃႈ ႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ ဢၼ်ႁဝ်းလႆႈမႃးထူပ်းမႃးၺႃး ထမ်းတြႃးၼႆႉ လႆႈဝႃႈ ၵၢမ်ႇၵုသူဝ်ႇႁဝ်းလီၵၼ်ၵူႈၵေႃႉ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ ႁဝ်းႁဵတ်းလႆႈယူႇ။ မိူဝ်ႈပႆႇယၢမ်ႈႁဵတ်းလႆႈၵေႃႈ ၽိုၵ်းႁႃလွႆးလွႆး။ ပေႃးႁဝ်းၽိုၼ်ႉၼႆ သီႇႁႃႈပွၵ်ႈၵေႃႈ ၵွႆႈၵွႆႈသေႃႉ ယႃႇပေၵႆႉၽိုၼ်ႉလိူဝ်တိၵ်းတိၵ်းဢႃႈ။ ပေႃးႁဝ်းၽိုၼ်ႉႁႃႈပွၵ်ႈၼႆ သေႃႉလူင်းမႃးသီႇပွၵ်ႈ၊ မိူဝ်ႈၼႆႉသေႃႉသီႇပွၵ်ႈ၊ မိူဝ်ႈၽုၵ်ႈသေႃႉသၢမ်ပွၵ်ႈ၊ မိူဝ်ႈႁိုဝ်းသေႃႉသွင်ပွၵ်ႈ၊ မိူဝ်ႈၼိုင်ႈမႃးသေႃႉၼိုင်ႈပွၵ်ႈ ၵေႃႈယဝ်ႉၵေႃႈဢမ်ႇသေႃႉ ၽိုၼ်ႉဢႃႈၼႆႉ လူဝ်ႇႁဵတ်းၸိူင်ႉၼႆ လူဝ်ႇၵွႆႈၵွႆႈယွမ်းဢဝ် ယွမ်းဢဝ်။ ပေႃးမၼ်းတူဝ်ႈတူၼ်းၵေႃႈ မၼ်းတေပွၵ်ႈတၢင်းလင်တိၵ်းတိၵ်းဢႃႈ၊ ပေႃးမၼ်းယွမ်း မၼ်းတေၵႂႃႇတၢင်းၼႃႈ။ ယူႇလႃႇၼႆႉ ယႃႇပေၽိုၼ်ႉၼႆႉ လီလိူဝ်ပိူၼ်ႈၼႆ ၸင်ႇလႆႈႁူႉဢရသႃႇလီလီ။ ၵိၼ်ၶဝ်ႈၵေႃႈ ၵိၼ်ႁႂ်ႈပေႃးဢိမ်ႇ၊ ၵိၼ်ၽၵ်းၵေႃႈ ၵိၼ်ႁႂ်ႈပေႃးဢိမ်ႇ၊ ၵိၼ်သင်ၵေႃႈၵိၼ် ႁႂ်ႈမၼ်းပေႃးထိုင် ႁႂ်ႈပေႃးဢိမ်ႇတွင်ႉ ႁႂ်ႈပေႃးဢိမ်ႇ ၸင်ႇတေႁူႉဝႃႈ ဢရသႃႇမၼ်းၼႆႉ မၼ်းမီးမွၵ်ႈၵႃႈၶႅမ်ႉ မွၵ်ႈၵႃႈလီ မွၵ်ႈၵႃႈႁဝ်းၸင်ႇတေႁူႉ။ ၵိၼ်ၵိၼ်လဵၼ်ႈလဵၼ်ႈလေႃႈလေႃႈ ၵိၼ်ဢိမ်ႇၵေႃႈ ႁဝ်းဢမ်ႇႁူႉဢရသႃႇမၼ်းတႄႉၼၼ်ႉၼႃႇ မိူၼ်ၵႆႇငွမ်းၶႆႇၼၼ်ႉၼႃႇ။ ငွမ်းယဝ်ႉလုၵ်ႉ လုၵ်ႉယဝ်ႉငွမ်း မီးတီႈၵေႃႈ ၶႆႇမၼ်းတႅၵ်ႇ ဢီႈပွၵ်ႈဝႃႈပဵၼ်ၶႆႇႁၢင်ႈဢႃႈ။ တြႃးၼႆႉၵေႃႈ ၸၢင်ႈႁၢင်ႈၼင်ႇၵဝ်ႇ၊ ၵၢၼ်လီၼႆႉၵေႃႈ ၸၢင်ႈႁၢင်ႈၼင်ႇၵဝ်ႇ၊ ႁဵတ်းသင်ၵေႃႈ ဢမ်ႇႁဵတ်းထိုင်တီႈထိုင်တၢင်း ႁဵတ်းလဵၼ်ႈလဵၼ်ႈလေႃႈလေႃႈ ဢမ်ႇႁဵတ်းတႄႉႁဵတ်းၼႃႈၼႆႉၵေႃႈ ႁၢင်ႈၼင်ႇၵဝ်ႇ၊ ႁဵတ်းၵႂႃႇႁဵတ်းမႃး ၵၢၼ်ႉၼင်ႇၵဝ်ႇ၊ ပေႃးမၼ်းႁၢင်ႈၵေႃႈ ၵၢၼ်ႉၼၼ်ႉၼႃႇၼေႃႈ။ ၸွင်ႇဝႃႈ ပေႃးႁဝ်းပေႉလႆႈတီႈၼႆႈယဝ်ႉၼႆၵေႃႈ တႃႇတေၵႂႃႇတၢင်းၼႃႈၼႆႉ ႁဝ်းဢမ်ႇၵူဝ်ယဝ်ႉဢႃႈ။ ပဵၼ်ဢၼ်လွင်ႈလဵၵ်ႉၵူၺ်းဢႃႈ။ ပေႃးႁဝ်းၵၢၼ်ႉတီႈၼႆႈၼႆ ၵႂႃႇတီႈလႂ်ၵေႃႈ ၵၢၼ်ႉယူႇတီႈၼႆႈဢႃႈ။ တီႈလႂ် ႁႂ်ႈမၼ်းပေႉတီႈလႂ်တီႈၼၼ်ႈပႅတ်ႈ၊ ႁႂ်ႈမၼ်းဢွင်ႇတီႈလႂ်တီႈၼၼ်ႈပႅတ်ႈ။ လႆႈၵေႃႈ ဢမ်ႇပႆႇပဵၼ်သင်တိူဝ်ႉ၊ မၢၼ်ႇမၢၼ်ႇၼႆႉ ႁဝ်းလူဝ်ႇႁဵတ်းၵႂႃႇ 2 ၸူဝ်ႈမူင်း 2 ၼႃႇရီႇၼႆႉ လူဝ်ႇလႆႈႁဵတ်းမၢၼ်ႇမၢၼ်ႇ။ တီႈၼိုင်ႈၵေႃႈ ႁဝ်းၸုၼ်ႉလူႇပၼ်ႁဝ်းလူး၊ ၸႂ်ၶွင်ႁဝ်း ဢၼ်ၼႆႉ ၸိူဝ်းလွင်ႈၼၼ်ႉၼႃႇ ႁဝ်းပေႃးဢဝ်သိၼ်ဢဝ်ၼႃႇ၊ ႁဝ်းပေႃးၸုၼ်ႉၵႃႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇၼႃႇ ၼႂ်းၸူဝ်ႈ 2 ၸူဝ်ႈမူင်းၼႆႉ ဢမ်ႇၸႂ်ႈဝႃႈ တိုင်းဝၼ်းလူးၼႆႉ ဢမ်ႇၸႂ်ႈဝႃႈ တိုင်းဝူင်ႈတိုင်းပီလူး၊ 2 ၸူဝ်ႈမူင်းၵူၺ်းၼင်ႇၵဝ်ႇ 2 ၼႃႇရီႇၵူၺ်းၼင်ႇၵဝ်ႇ ၵေႃႈဢမ်ႇပဵၼ်သင်ယဝ်ႉ။ မၼ်းတၼ်းၵႂႃႇႁဵတ်းသင်ယဝ်ႉ 2 ၸူဝ်ႈမူင်းၵူၺ်း။ ႁဝ်းၵႂႃႇၵႂႃႇမႃးမႃး ဢုပ်ႇၼႄၼူၵ်ႇလွင်ႈ ပေႃးထိုင်ဢဝ်ၼႃႇ ၵမ်းၵူၺ်း 2 ၸူဝ်ႈမူင်း။ ပိူဝ်ႈၵႃႈ ဢၼ်တၢင်ႇၸိူဝ်ႉတၢင်ႇလွင်ႈ တီႈဝႃႈမႃးၼႆႉ မၼ်းပဵၼ်ၼမ်ႉမျၢတ်ႈ မၼ်းပဵၼ်ၽွၼ်းလီသင်ဢႃႈ။ ပိူဝ်ႈၵႃႈ ၼႂ်းမႆႉၵၢၼ်တြႃးၼႆႉ ၸူဝ်ႈလဵၼ်ႈမိုဝ်းဢွၼ်ႇၵမ်းလဵဝ် ႁူႉဢၼ်သၽေႃးဝႃႈ တုၵ်ႉၶပဵၼ်ဢၼတ်ႉတ ႁူႉဢၼ်သၽေႃးဝႃႈ ၸဵပ်းၼႆႉပဵၼ်ဢၼတ်ႉတ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ၸဵပ်းမႃးၵေႃႈ ၸဵပ်းတူဝ်ၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းၸႂ်ၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းႁူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဝ်းႁၼ်ၸူဝ်ႈၶႅပ်ႉၸူဝ်ႈၶၢဝ်း ႁဝ်းႁဵတ်းလႆႈၸူဝ်ႈၶႅပ်ႉၸူဝ်ႈၶၢဝ်းၵူၺ်းၵေႃႈ ယင်းမီးၵႃႈၶၼ်ၼႂ်းၵူၼ်းဢသၢၵ်ႈတဵမ်ပၢၵ်ႇ။ ၵူၼ်းဢသၢၵ်ႈတဵမ်ပၢၵ်ႇၼႆႉ ဢမ်ႇပႆႇယၢမ်ႈႁူႉယၢမ်ႈယိၼ်း ယၢမ်ႈၸိုဝ်ႈၵမ်ၵေႃႈ ဢမ်ႇမီးၽွၼ်းလီသင်ဝႃႈၼႃႇ။ ဢသၢၵ်ႈယၢဝ်းၵေႃႈ ယၢဝ်းလွၵ်ႇယၢဝ်းလၢႆတႄႉဝႃႈ။ ႁဝ်းၵေႃႈ ပိူဝ်ႈၵိၼ်ၶဝ်ႈၵူၺ်းဝႃႈ၊ ဢသၢၵ်ႈယၢဝ်းၵေႃႈ ပိူဝ်ႈယူႇႁိုင်တႄႉဝႃႈ။ ဢၼ်ႁဝ်းမႃးႁၼ် ၸူဝ်ႈၶႅပ်ႉၸူဝ်ႈၶၢဝ်း ဢၼ်ၼႆႉတႄႉ ႁဝ်းမီးၵႃႈၶၼ် မီးၼမ်ႉမျၢတ်ႈၼႃႇဝႃႈၼႆ၊ မီးၵႃႈမီးၶၼ်ၼႃႇဝႃႈ။ ယူႇဝၼ်းၼိုင်ႈၵေႃႈ မီးၵႃႈၶၼ်ဝၼ်းၼိုင်ႈဝႃႈၼႆ၊ ယူႇဝူင်ႈၼိုင်ႈၵေႃႈ မီးၵႃႈၶၼ်ဝူင်ႈၼိုင်ႈ၊ ယူႇလိူၼ်ၼိုင်ႈၵေႃႈ မီးၵႃႈၶၼ်လိူၼ်ၼိုင်ႈဝႃႈ၊ ယူႇပီၵေႃႈ မီးၵႃႈၶၼ်ပီၼိုင်ႈဝႃႈ။ ၵွပ်ႈပိူဝ်ႈမၼ်းပဵၼ်ၽွၼ်းလီတႃႇၵူၼ်းတင်းၼမ်၊ ပဵၼ်ၸိူဝ်ႉပဵၼ်ၽၼ်းလီတႃႇၵူၼ်းတင်းၼမ်၊ ပဵၼ်ႁွင်ႉလူမ်ႈၽူဝ်းလူမ်ႈသႆးၼၼ်ႉၼႃႇၼေႃႈ။ ပဵၼ်ၸိူဝ်ႉပဵၼ်ၽၼ်းၼႃႇ ပဵၼ်တီႈဢၼ်ဝၢၼ်ႇၸိူဝ်ႉဝၢၼ်ႇၽၼ်းလီ ပုၼ်ႈတႃႇၵူၼ်းတင်းၼမ်၊ ပဵၼ်ၽွၼ်းဢၵျူဝ်းတေႃႇၽီသၢင်သတ်းၵူၼ်းၼၼ်ႉၼႃႇ။ ၵႂႃႇတီႈလႂ်ယူႇတီႈလႂ်သဝ်းတီႈလႂ်ၵေႃႈ ၵူၼ်းၵေႃႈႁၵ်ႉ ၽီၵေႃႈႁၵ်ႉ သၢင်ၵေႃႈႁၵ်ႉ။ ၵွပ်ႈပိူဝ်ႈ မၼ်းႁဵတ်းၵၢၼ်တြႃး မၼ်းယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆႉ ယူႇတီႈလႂ်ၵေႃႈ ပိူၼ်ႈၸူမ်းဝႃႈ ၽီၵေႃႈၸူမ်း ၵူၼ်းၵေႃႈၸူမ်း မၼ်းဝႃႈၼၼ်ၼႃႇ ပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁဝ်းပေႃးႁၼ်ၼႆ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ်သင်ႁၼ်တုၵ်ႉၶ ထမ်းၸႂ်ႈႁူႉသင်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်သင်ႁၼ်ၸဵပ်း ထမ်းၸႂ်ႈႁူႉသင်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုၼ်းယွတ်ႇပဵၼ်လူႉ။ ထမ်းၸႂ်ႈႁူႉႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုၼ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းၼိုင်ႈၼိုင်ႈ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမွင်ဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။